လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၶုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ဢေႇဝိၶဵင်ႇ ဢေႇဝိယၢမ်း။ ပေႃးယဝ်ႉၼႆယဝ်ႉ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇမႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း။ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ။ သမ်ႇမႃႇသင်ႇၵပ်ႉပၼႆႉ တၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ဢၼ်ၼႆႉ သွင်တူဝ်ၼႆႉ ပဵၼ်ၶေႃႈၼမ်လွင်ႈၼႂ်းၵူၼ်းသဵင်ႈသဵင်ႈ။ ဢမ်ႇၸႂ်ႈဝႃႈ တူၺ်းလူမ်းၶဝ်ႈဢွၵ်ႇ တိၵ်းတိၵ်းၵူၺ်း ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မိူဝ်ႈမၼ်းပႆႇၸဵပ်း မိူဝ်ႈမၼ်းပႆႇတုၵ်ႉၶတိူဝ်ႉၼၼ်ႉ ၸႂ်ႁဝ်းၼႆႉ မၼ်းပိဝ်။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ မၼ်းတေဢမ်ႇပိဝ်ပူၼ်ႉပိဝ်လိူဝ်ၼႆ မႃးဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ မၼ်းၶဝ်ႈမၼ်းဢွၵ်ႇဝႆႉဢဝ်သေႇသေႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တိၵ်းတိၵ်း။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ မၼ်းၵိုမ်း ၵမ်းၶဝ်ႈၵမ်းဢွၵ်ႇ ၵမ်းဢွၵ်ႇၵမ်းၶဝ်ႈ တိၵ်းတိၵ်း။ ယႃႇပေဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉၼႆ တွၼ်ႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ ႁဝ်းယင်းၵိုတ်းမၼ်းဢမ်ႇလႆႈ။ မၼ်းၶႂ်ႈၶဝ်ႈၵေႃႈၶဝ်ႈ မၼ်းၶႂ်ႈဢွၵ်ႇၵေႃႈဢွၵ်ႇ မၢင်ပွၵ်ႈၵေႃႈ ထူၺ်ႈၸႂ်ၶဝ်ႈလႆႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလႆႈလိုၵ်ႉလိုၵ်ႉ။ မၢင်ပွၵ်ႈၵေႃႈ ထူၺ်ႈၸႂ်ၶဝ်ႈယူႇလႆႈၵၢင်ၵၢင် ထူၺ်ႈၸႂ်ဢွၵ်ႇလႆႈယူႇၵၢင်ၵၢင်။ မၢင်ပွၵ်ႈၵေႃႈ ထူၺ်ႈၸႂ်ၶဝ်ႈလႆႈဢိတ်းဢိတ်း ဢွၵ်ႇဢိတ်းဢိတ်းၼႆႉ မၼ်းၵေႃႈ ၵပ်းၵၢႆႇလူၺ်ႈလွင်ႈ ပၢႆးယူႇလီႁဝ်းၼၼ်ႉ ၼင်ႇၵဝ်ႇ။ ပေႃးၶိင်ႇၶႃႈၶၢဝ်းယၢမ်း ၶၢဝ်းမႆႈၼႆႉ ၶဝ်ႈၶၢဝ်းၽူၼ်လႄႈသင်၊ ၶၢဝ်းၽူၼ်ၼႆႉ ၶဝ်ႈၶၢဝ်းၵတ်းလႄႈသင်၊ ၶၢဝ်းၵတ်းသမ်ႉၼႆႉ ၶဝ်ႈၶၢဝ်းမႆႈၶိုၼ်းလႄႈသင်ၼႆ ၵူၼ်းႁဝ်းၵေႃႈ မၼ်းၵႆႉဢမ်ႇယူႇလီ ပဵၼ်ဝတ်းပဵၼ်ဢႆ။ ၼႆ ယွၼ်ႉပိူဝ်ႈၼၼ်လႄႈ မၼ်းပဵၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈ လူမ်းထူၺ်ႈၸႂ်တႄႉ မၼ်းတိုၼ်းၶဝ်ႈဢွၵ်ႇႁင်းမၼ်းယူႇတိၵ်းတိၵ်းဢႃႈ။ ၵႃႈၸူဝ်ႈဢမ်ႇပႆႇတၢႆတူဝ်ၵေႃႈ ယင်းတိုၵ်ႉလႆႈမီးယူႇ လူမ်းထူၺ်ႈၸႂ်ၶဝ်ႈဢွၵ်ႇ။ ပေႃးမႃးဝူၼ်ႉထတ်းသၢင်တူၺ်း ၽွင်းယၢမ်းမိူဝ်ႈလဵဝ်ၼၼ်ႉ မၼ်းယင်းတိုၵ်ႉမီးယူႇၼႆ ပွင်ႇဝႃႈ ယင်းဢမ်ႇပႆႇတၢႆတူဝ်။ ပဵၼ်ဢၼ်တႄႉမၼ်းၼႃႇ တီႈႁဝ်းယူႇ တီႈဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼၼ်ႉ။ ပေႃးမၼ်းၵိုတ်းၵႂႃႇၵေႃႈ ပွင်ႇဝႃႈဢမ်ႇမီးဢႃႈ။ လူမ်းထူၺ်ႈၸႂ်ၵိုတ်းၵႂႃႇယဝ်ႉၼႆၵေႃႈ ပွင်ႇဝႃႈမၼ်းတိတ်း မၼ်းတၢႆယဝ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းတၢႆၼႆႉ မၼ်းၸမ်ႁဝ်းၼႃႇ ၸမ်ႁဝ်းမႃးၵူႈမိူဝ်ႈၵူႈဝၼ်းၼႃႇ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၵေႃႈ ပွင်ႇဝႃႈမၼ်းပဵၼ်ၸၢတ်ႈၼႃႈပႅတ်ႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းမီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်းမီးႁဝ်း ဢၼ်တၢင်ႇၸိူဝ်ႉတၢင်ႇလွင်ႈ တီႈဢၼ်မၼ်းၵိုၵ်းပႃးမႃးၸွမ်းႁဝ်းၼၼ်ႉၼႆႉ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈဢၼ် ဢဝ်တင်ႈတႄႇႁဝ်းႁူႉၵႂၢမ်းမႃး ၵိူတ်ႇယဝ်ႉယႃႇပေၵိူတ်ႇၼႆၵေႃႈ ဢမ်ႇဝႃႈလႆႈ။ ပေႃးၵိူတ်ႇမႃးယဝ်ႉ ထဝ်ႈၼႆ ယႃႇပေထဝ်ႈလူးၼႆၵေႃႈ ဢမ်ႇဝႃႈလႆႈ။ ပေႃးထဝ်ႈမႃးယဝ်ႉ တၢင်းပဵၼ်တၢင်းၶႆႈၼႆ ယႃႇပေမီးလူးၼႆၵေႃႈ ဢမ်ႇဝႃႈလႆႈ။ ပေႃးၸမ်တၢႆမႃးယဝ်ႉ ယႃႇပေတၢႆလူးၼႆၵေႃႈ ဢမ်ႇဝႃႈလႆႈ။ မီးလႄႈ မီးလွင်ႈတၢင်းလႆႈထူပ်းၺႃးၵၼ် မိုတ်ႈၵူၺ်းၵၼ်ၼႆၵေႃႈ ယႃႇပေလႆႈၽၢတ်ႇယၢၼ်ၵၼ်လူးၼႆၵေႃႈ ဢမ်ႇဝႃႈလႆႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်လႂ်ၵေႃႈယဝ်ႉၼႆႉ ဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆႉ မၼ်းတိုၼ်းမီးလႃးလႃး။ ဢဝ်ၼႆႉပဵၼ်လွင်ႈတၢင်းၼႆလႄႈ ႁႂ်ႈႁဝ်းပေႃး ႁူႉသၽႃႇဝပိူင်တႄႉ တီႈဢၼ်မၼ်းပဵၼ်ယူႇ ၸင်ႇဝႃႈ သဵင်တီႈဢၼ်ႁဝ်းလႆႈထွမ်ႇလႆႈငိၼ်းယူႇၼၼ်ႉ သဵင်လီၼႆၵေႃႈ ဢမ်ႇမၼ်ႈၵိုမ်း၊ သဵင်ဢၼ်ဢမ်ႇလီၼႆၵေႃႈ ဢမ်ႇမၼ်ႈၵိုမ်း၊ သဵင်လီၵေႃႈလူႇလူႇ သဵင်ဢၼ်ဢမ်ႇလီၵေႃႈလူႇလူႇ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်ႁၢင်ႈလီၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ႁၢင်ႈၸႃႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ႁၢင်ႈလီၵေႃႈလူႇလူႇ ဢၼ်ဢမ်ႇႁၢင်ႈလီၵေႃႈလူႇလူႇ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း။ ဢၼ်ႁွမ်ယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်မဵၼ်ယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ႁွမ်ၵေႃႈလူႇလူႇ မဵၼ်ၵေႃႈလူႇလူႇ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း။ ဢၼ်လီၵိၼ်ၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၵိၼ်ၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်း။ ဢၼ်လီထီႉလီတိူဝ်ႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီထီႉလီတိူဝ်ႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီထီႉလီတိူဝ်ႉၵေႃႈလူႇလူႇ ဢၼ်ဢမ်ႇလီထီႉလီတိူဝ်ႉၼၼ်ႉၵေႃႈလူႇလူႇ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း။ ဢၼ်ၵဝ်ၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၵဝ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၵဝ်ၸိူၵ်ႈလူႇလူႇ ဢၼ်ဢမ်ႇၸိူၵ်ႈၼၼ်ႉၵေႃႈလူႇလူႇ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼႆ။ သင်ဝႃႈ မၢင်ၽဝ်ႇမၢင်ပွၵ်ႈ ဢၼ်ႁဝ်းမႃးၼင်ႈတြႃးၼႆႉ သဵင်မၼ်းၸၢင်ႈယႃႉႁဝ်းၵေႃႈမီးၼေႃႈ။ မၢင်ပွၵ်ႈ ယိၼ်းသဵင်တႂ်ႈ သဵင်ၼိူဝ် သဵင်လူတ်ႉ သဵင်ၵႃး သဵင်ၼူၵ်ႉ သဵင်ၼူ သဵင်သင်ၵေႃႈယဝ်ႉ။ ပေႃးႁဝ်းၸိူၵ်ႈ သမ်ႉပဵၼ်လေႃးၽ၊ ပေႃးဢမ်ႇၸိူၵ်ႈ သမ်ႉပဵၼ်တေႃးသ။ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၵေႃႈ သမ်ႉပဵၼ်မႃႇၼ ပဵၼ်မေႃးႁၼင်ႇၵဝ်ႇ။ ဢၼ်ႁၢင်ႈလီ ဢၼ်ႁဝ်းၸိူၵ်ႈၼၼ်ႉၼႆႉၵေႃႈ သမ်ႉပဵၼ်လေႃးၽ၊ ႁၢင်ႈၸႃႉၼႆႉ သမ်ႉပဵၼ်တေႃးသ။ ႁၢင်ႈၸႃႉၵေႃႈလူႇလူႇ ႁၢင်ႈလီၵေႃႈလူႇလူႇ သမ်ႉပဵၼ်မေႃးႁ မႃႇၼၼင်ႇၵဝ်ႇ။ ဢၼ်ႁွမ်ၼႃႇၼၼ်ႉၼႆႉၵေႃႈ သမ်ႉပဵၼ်လေႃးၽ၊ ဢၼ်မဵၼ်ၼၼ်ႉၼႆႉၵေႃႈ သမ်ႉပဵၼ်တေႃးသ။ မဵၼ်လူႇလူႇ ဢမ်ႇမဵၼ်လူႇလူႇ သမ်ႉပဵၼ်မႃႇၼ မေႃးႁၼင်ႇၵဝ်ႇ။ ဢၼ်လီၵိၼ်ၼၼ်ႉၼႆႉ သမ်ႉပဵၼ်လေႃးၽ၊ ဢၼ်ဢမ်ႇလီၵိၼ်ၼၼ်ႉၼႆႉ သမ်ႉပဵၼ်တေႃးသ။ လီၵိၼ်လူႇလူႇ ဢမ်ႇလီၵိၼ်လူႇလူႇ သမ်ႉပဵၼ်မေႃးႁ မႃႇၼ။ ဢၼ်လီထီႉလီတိူဝ်ႉ လီၼုင်ႈလီဝႆၼၼ်ႉၼႆႉ သမ်ႉပဵၼ်လေႃးၽ၊ ဢၼ်ဢမ်ႇလီထီႉလီၼုင်ႈလီတိူဝ်ႉလီဝႆၼၼ်ႉၼႆႉ သမ်ႉပဵၼ်တေႃးသ။ လီၼုင်ႈလီထီႉၵေႃႈလူႇလူႇ ဢမ်ႇလီၼုင်ႈလီထီႉၵေႃႈလူႇလူႇ ၼၼ်ႉသမ်ႉပဵၼ်မေႃးႁ မႃႇၼၼင်ႇၵဝ်ႇ။ ဢၼ်ၸိူၵ်ႈၼၼ်ႉၼႆႉၵေႃႈပဵၼ်လေႃးၽ၊ ဢၼ်ဢမ်ႇၸိူၵ်ႈၼၼ်ႉၼႆႉၵေႃႈပဵၼ်တေႃးသ၊ ဢၼ်ၸိူၵ်ႈလူႇလူႇ ဢၼ်ဢမ်ႇၸိူၵ်ႈလူႇလူႇၼႆႉၵေႃႈ သမ်ႉပဵၼ်မေႃးႁ မႃႇၼၼင်ႇၵဝ်ႇ။ ၸင်ႇဝႃႈ သဵင်တီႈဢၼ်ႁဝ်းလႆႈထွမ်ႇငိၼ်းယူႇၼၼ်ႉၼႆႉ မီးႁူလူဝ်ႇမေႃထွမ်ႇဝႃႈ ယႃႇပေထွမ်ႇဢၼ်ၽိတ်းဝႃႈ၊ မီးတႃလူဝ်ႇမေႃတူၺ်းဝႃႈ ယႃႇပေတူၺ်းဢၼ်ၽိတ်းဝႃႈ၊ မီးႁူးလင်လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်းဝႃႈ၊ မီးသူပ်းလူဝ်ႇမေႃၵိၼ် မေႃလၢတ်ႈ ယႃႇပေၵိၼ်လၢတ်ႈဢၼ်ၽိတ်းဝႃႈ၊ မီးတူဝ်ၼၼ်ႉလူဝ်ႇလႆႈမေႃထီႉတိူဝ်ႉ ယႃႇပေထီႉတိူဝ်ႉလွင်ႈဢၼ်ၽိတ်းဝႃႈ၊ မီးၸႂ်ၼၼ်ႉလူဝ်ႇမေႃဝူၼ်ႉဝႃႈ ယႃႇပေဝူၼ်ႉလွင်ႈဢၼ်ၽိတ်းဝႃႈ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း ဢၼ်ဝႃႈၼၼ်ႉ။ ပေႃးႁဝ်းထွမ်ႇ ႁဵတ်းႁႂ်ႈႁဝ်းမီးၵိလေႇသ ႁဵတ်းႁႂ်ႈႁဝ်းမီးတေႃးသ မေႃးႁ မႃႇၼ ယႂ်ႇသုင် ၼၼ်ႉႁွင်ႉဝႃႈ မီးႁူၽိတ်းဝႃႈ။ ပေႃးႁဝ်းတူၺ်းဢဝ်သမ်ႉ ၶႂ်ႈလႆႈပဵၼ်ၶႂ်ႈမီး ၼႆႉၵေႃႈပဵၼ်မၢၵ်ႇတႃၽိတ်းဝႃႈ။ ပေႃးႁဝ်းၼူမ်ယဝ်ႉ သမ်ႉၶႂ်ႈၼူမ်တိၵ်းတိၵ်း ဢၼ်ၼႆႉၸၢင်ႈပဵၼ်ဢၼ်ၽိတ်းဝႃႈ။ ၵိၼ်ယဝ်ႉသမ်ႉၵိၼ်တိၵ်းတိၵ်း ၼႆႉပဵၼ်ဢၼ်ၽိတ်းဝႃႈ။ ၼုင်ႈယဝ်ႉသမ်ႉၶႂ်ႈၼုင်ႈတိၵ်းတိၵ်း ၼႆႉၵေႃႈပဵၼ်ဢၼ်ၽိတ်းဝႃႈ။ ၸိူၵ်ႈၵေႃႈသမ်ႉၸိူၵ်ႈယူႇတိၵ်းတိၵ်းၼႆ ၼၼ်ႉပဵၼ်ဢၼ်ၽိတ်းဝႃႈ။ ၵမ်ႈၼမ်ၼႆႉ ၸႂ်ႁဝ်းၼႆႉ မၼ်းလိင်ႇလူင်းတၢင်းတႂ်ႈ၊ တႃႇမၼ်းတေဢဝ်ဝႆႉတၢင်းသုင်ၼႆႉ မၼ်းၵႄႇဝႃႈ၊ တႃႇတေလူင်းတၢင်းတႂ်ႈၼႆႉ မၼ်းဝႆးၼႃႇဝႃႈ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း ဢၼ်ဝႃႈၼၼ်ႉ။ လွင်ႈတၢင်းၵိလေႇသ လွင်ႈတၢင်းတုၸရိူၵ်ႈ လွင်ႈတၢင်းမိူၵ်ႈဝႆႈၼၼ်ႉ ၶႅၼ်းႁၢႆႉ။ တွၼ်ႈၼင်ႇ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ထွမ်ႇယဝ်ႉၼႆ ပေႃးဝႃႈမၼ်းယင်းတိုၵ်ႉပဵၼ်လွင်ႈတႃႇၼယူႇၵေႃႈ ယင်းပႆႇၶႅမ်ႉတိူဝ်ႉဝႃႈ။ ပေႃးဝႃႈ ၵပ်းၵၢႆႇလူၺ်ႈလွင်ႈသီႇလၼၼ်ႉၼႆၵေႃႈ ယင်းပႆႇၶႅမ်ႉတိူဝ်ႉဝႃႈ။ ပေႃးဝႃႈ ၵပ်းၵၢႆႇလူၺ်ႈလွင်ႈသမထၼၼ်ႉၼႆၵေႃႈ ယင်းပႆႇဝႃႈပဵၼ်ႁူလီတိူဝ်ႉဝႃႈ၊ ယင်းတိုၵ်ႉမိူၵ်ႈယူႇဝႃႈ။ ပေႃးမိူဝ်ႈလႂ်ထွမ်ႇယဝ်ႉ ႁႂ်ႈပေႃးၵိူတ်ႇသင်ႇဝေႇၵတြႃး တႃႇတေႁၼ်သမႃႇတိထိ တြႃးသဵတ်ႈၸႃႇၼၼ်ႉ တႃႇတေဝူၼ်ႉႁႃ ႁူႉႁၼ်ဝႃႈ သၽေႃးတီႈဢၼ်ဢုပ်ႉပိူင်ႇၽွင်းငမ်းၼႆၼၼ်ႉ ႁွင်ႉဝႃႈ ၵၢၼ်ဝိပသ်သၼႃႇၼႆႉၼႆႉ ၸင်ႇတေႁွင်ႉဝႃႈ ပဵၼ်ႁူလီဝႃႈ။ ပေႃးမိူဝ်ႈလႂ်လႄႈ ထမ်ႇမၵတိၵၼၼ်ႉလႄႈ ပေႃးႁေႃးၵပ်းၵၢႆႇလူၺ်ႈလွင်ႈတႃႇၼ ၼမ်ပူၼ်ႉတီႈပူၼ်ႉႁႅင်းၼႃႇၼႆၸိုင် ၵူၼ်းၼႆႉ ပိူၼ်ႈတေၶဝ်ႈမႃးလူႇမႃးတၢၼ်း ပိူၼ်ႈၶႂ်ႈမီးၸေႇတၼႃႇ။ ပေႃးဝႃႈၶဝ်ႈမႃးလူႇမႃးတၢၼ်းယဝ်ႉၼႆ ၶႂ်ႈယွၼ်းဢဝ်တိၵ်းတိၵ်းဢႃႈ ၵမ်းၼႆႉ တၵႃႇၼႆႉ မၼ်းၶႂ်ႈႁဵတ်းဢဝ်ဢႃႈ ၶႂ်ႈယွၼ်းဢဝ်တိၵ်းတိၵ်းဢႃႈ။ ထၢင်ႇဝႃႈၼိပ်ႉပၢၼ်ႇ ထၢင်ႇဝႃႈမိူင်းၽီ ထၢင်ႇဝႃႈၵူၼ်းလီၽီမျၢတ်ႈၼႆႉ မၼ်းသိုဝ်ႉဢဝ်ၵေႃႈလႆႈ မၼ်းယွၼ်းဢဝ်ၵေႃႈလႆႈ။ ပေႃးဢၼ်ၼၼ်ႉ ၼမ်ပဵၼ်ၼမ်မႃး သင်ႇၶႃႇ ဢမႃႇၵတိၵ ဢၼ်မေႃႁေႃးတြႃးၼၼ်ႉ သမ်ႉၼမ်ၶိုၼ်ႈမႃးၼႆ သမ်ႉပၼ်ႁႅင်းလွင်ႈတႃႇၼ ပိူင်ၼိုင်ႈပိူင်လဵဝ်ၵူၺ်းၼႆတႄႉၵေႃႈ ပေႃးတႃႇၼယႂ်ႇႁႅင်းပူၼ်ႉတီႈပူၼ်ႉတၢင်းၼႃႇၼႆ ယၢမ်ႈပိင်ႇၺႃႇၼႆႉ မၼ်းၸၢင်ႈပိၵ်ႉပႅတ်ႈဝႃႈ။ ၵွပ်ႈပိူဝ်ႈသင်ၼႃႇ ပေႃးတေႁဵတ်းသင်ၵေႃႈ ဢဝ်တႃႇၼပဵၼ်ႁႅင်းယႂ်ႇ ဢဝ်လွင်ႈလူႇလွင်ႈတၢၼ်းပဵၼ်ႁႅင်းယႂ်ႇ သမ်ႉႁဵတ်းၵႂႃႇႁဵတ်းမႃး ထၢင်ႇဝႃႈယွၼ်းသင်ၵေႃႈ တေလႆႈသဵင်ႈသဵင်ႈၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်းပႅတ်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈဝႃႈ ပေႃးႁေႃးၵပ်းၵၢႆႇလူၺ်ႈလွင်ႈတႃႇၼ ပိူင်ၼိုင်ႈပိူင်လဵဝ်ၵူၺ်းၼႆၵေႃႈ ယင်းပႆႇဝႃႈပဵၼ်ဢၼ်မျၢတ်ႈတိူဝ်ႉၼႆဝႃႈ မၼ်းယင်းတိုၵ်ႉမိူၵ်ႈယူႇဝႃႈ။ ၵွပ်ႈပိူဝ်ႈဝႃႈ လွင်ႈတၢင်းၵၢၼ်တႃႇၼၼႆႉၼႆႉ မၼ်းဢွတ်ႇႁႂ်ႈပူၼ်ႉလွင်ႈတၢင်းၽီ ဢမ်ႇႁွတ်ႈထိုင်ၼိပ်ႉပၢၼ်ႇတီႈၵတ်းယဵၼ်လႆႈဝႃႈ။ ပေႃးပဵၼ်ၼၼ်ၼႆ ဢၼ်ႇတရႄႇ ၵူၼ်းလူႇၵူၼ်းတၢၼ်းမၼ်းၵေႃႈ ဢမ်ႇပေႃးၶႂ်ႈပၼ်ဢၵျူဝ်းၵႃႈႁိုဝ်ဝႃႈ။ ၼိုင်ႈ ၵေႃႈၼႆ သွင်မႃးၼႆ တႃႇသင်ႇၶႃႇရႁၢၼ်းၼႆႉ ပေႃးလႆႈငိုၼ်းလႆႈၶမ်းမႃးၼမ်ယဝ်ႉၼႆၵေႃႈ မၼ်းတေႁဵတ်းႁႂ်ႈသင်ႇၶႃႇရႁၢၼ်းၼႆႉ လူႉသိၼ်လူႉထမ်းပႅတ်ႈဝႃႈ။ ပေႃးဝႃႈလွင်ႈတႃႇၼႁႅင်းပူၼ်ႉတီႈၼႃႇၵေႃႈ ဢမ်ႇပေႃးၶိုၵ်ႉတိူဝ်ႉၼႆဝႃႈ။ ၵပ်းၵၢႆႇလူၺ်ႈလွင်ႈသိၼ်သီႇလၼၼ်ႉၼႆၵေႃႈ မၼ်းထိုင်တီႈယွတ်ႈတီႈၸွမ်တိူဝ်ႉဝႃႈ။ လွင်ႈတႃႇၼယဝ်ႉ လွင်ႈသီႇလယဝ်ႉ လွင်ႈသမထၵေႃႈယဝ်ႉဝႃႈ။ ၵူၺ်းၵႃႈ လွင်ႈတႃႇၼလႄႈ သီႇလ သမထၼၼ်ႉ ဢၼ်ပဝ်ႇမၢႆသုင်သုတ်းၼၼ်ႉ ၵွပ်ႈပိူဝ်ႈၶႂ်ႈႁူႉႁၼ်သၽႃႇဝ လွင်ႈတၢင်းပိူင်တႄႉ ႁွင်ႉဝႃႈ သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ တီႈဢၼ်ယွတ်ႈပၢႆမၼ်းၼႆႉ ပဵၼ်ဢၼ်ၼၼ်ႉ။ ပေႃးဝႃႈမၼ်းၵိုၵ်းယူႇမွၵ်ႈၶၼ်ၼၼ်ႉ ပိူင်ၼိုင်ႈပိူင်လဵဝ်ၵူၺ်း ဢၼ်ၼႆႉတႄႉ ၽြႃးပဵၼ်ၸဝ်ႈ ပႆႇယုၵ်ႉယွင်ႈဝႃႈပဵၼ်ထမ်ႇမၵတိၵဝႃႈ။ ဢၼ်ၽြႃးပဵၼ်ၸဝ်ႈႁဝ်း ယုၵ်ႉယွင်ႈပဵၼ်ထမ်ႇမၵတိၵၼၼ်ႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်းၼႆႉ ဢၼ်ပိူၼ်ႈလႆႈလူႇလႆႈတၢၼ်း ႁဵတ်းဝေႇယႃႇဝိတ်ႉၸ သေၶိင်ႇသေၶၢဝ်းသေယၢမ်း လႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉလႄႈသင် လႆႈမႃးႁဵတ်းဝေႇယႃႇဝိတ်ႉၸၼၼ်ႉလႄႈသင် ၵွပ်ႈပိူဝ်ႈၵူဝ်ၽေးလွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆ ႁူႉၸၵ်းသဵၼ်ႈတၢင်းဢႃႈ တႃႇတေဢၼ်ႁဝ်းလႆႈပူၼ်ႉၵိူတ်ႇထဝ်ႈပဵၼ်တၢႆၼႆႉ ၶိုဝ်းပေႃးၵိူတ်ႇသင်ႇဝေႇၵတြႃး ဢၼ်ပႆႇယၢမ်ႈႁူႉယၢမ်ႈႁၼ်ၵေႃႈ ယၢမ်ႈႁူႉယၢမ်ႈႁၼ်မႃး ဢၼ်ယၢမ်ႈႁူႉယၢမ်ႈငိၼ်းမႃးဢိတ်းဢိတ်းၼႆၵေႃႈ မၼ်းတေမီးလွင်ႈတၢင်းႁူႉတၢင်းႁၼ်မႃးၼမ်ၼမ်။ ဢၼ်ႁူႉလွင်ႈတၢင်းႁူႉတၢင်းႁၼ်မႃးၼမ်ၼမ်ၼၼ်ႉၼႆၵေႃႈ တေလႆႈမီးလွင်ႈတၢင်းၶတ်းၸႂ်ႁဵတ်းတႄႉတႄႉၼႃၼႃ ယႃႇပေ တေဢမ်ႇလႆႈယွၼ်ႇယၢၼ်းလွင်ႈတၢင်းၶတ်းၸႂ်ဝႃႈ။ ၼမ်ႉတွၼ်းၽွၼ်းလီ တႃႇတေႁဵတ်းႁႂ်ႈႁဝ်းမီးလွင်ႈတၢင်းသင်ႇဝေႇၵတြႃး ဝႃႈၼၼ် ၼႆႉၸင်ႇတေဝႃႈပဵၼ်ႁူလီဝႃႈ။ ၸင်ႇတေႁွင်ႉဝႃႈပဵၼ်ထမ်ႇမၵတိၵဝႃႈ။ သင်ဝႃႈလႆႈဢၽိၺ်ႇၺႃႇ ႁူႉထိုင်ၸၢတ်ႈလင်ဝႃႈပဵၼ်ႁိုဝ်ၽွင်ႈ ၸၢတ်ႈတၢင်းၼႃႈသမ်ႉပဵၼ်ႁိုဝ်ၽွင်ႈ ၼမ်လိၼ်ၵေႃႈလႆႈ ဝိၼ်ၼိူဝ်ဢႃႇၵၢတ်ႇၵေႃႈလႆႈ ႁူႉၸႂ်ပိူၼ်ႈထႅင်ႈ။ ဢၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇယုၵ်ႉယွင်ႈဝႃႈ။ ပေႃးၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈၼႆ ပိူၼ်ႈသမ်ႉတေၵႂႃႇဢၢမ်းလွင်ႈဢၼ်ၼၼ်ႉဝႃႈ။ လွင်ႈၼမ်ႉထမ်းၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပိူၼ်ႈတေဢမ်ႇဝႆႉၵႃႈၶၼ်ယဝ်ႉဝႃႈ။ ပိူၼ်ႈတေၵႂႃႇယုမ်ႇဢၼ်မျၢတ်ႈယဝ်ႉဝႃႈ၊ ဢၼ်ၸႅတ်ႈၼႆႉ ပိူၼ်ႈဢမ်ႇၶႂ်ႈဢဝ်ယဝ်ႉဝႃႈ။ ပေႃးဝႃႈမၼ်းမျၢတ်ႈၵေႃႈယဝ်ႉဝႃႈ၊ ဢၼ်ၸႅတ်ႈ ဢမ်ႇၸႅတ်ႈတႄႉ ဢမ်ႇႁူႉဢႃႈ။ မၼ်းၸၢင်ႈပဵၼ်ဢၼ်ႇတရႄႇ မိူၼ်မိတ်ႈသွင်ၶူမ်းၼင်ႇၵဝ်ႇဝႃႈ ပေႃးဢမ်ႇမေႃၸႂ်ႉၵေႃႈ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်း တိုင်ပီႈငႅပ်ႈႁၢမ်ႈႁႄႉဝႆႉၵမ်းလဵဝ်ဝႃႈ ယႃႇပေမၼ်းမီးၼႆၼၼ်ႉၼႃႇ။ ထမ်ႇမၵတိၵ ၵေႃႉဢၼ်မေႃသင်ႇသွၼ် ထမ်ႇမတြႃး ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်း တၵႃႇဝေႇယႃႇဝိတ်ႉၸ ဢုပႃႇသၵ ဢုပႃႇသိၵႃႇ ၼင်ႇႁိုဝ်လႄႈ တေလႆႈၸွႆႈသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁႂ်ႈမၼ်းပေႃးၸပ်းတီႈၸပ်းတၢင်း ယႃႇပေမၼ်းလူၼ်ႉမၼ်းလိူဝ် ႁႂ်ႈပေႃးယူႇပေႃးၵိၼ် ႁႂ်ႈပေႃးၼွၼ်းၵႂႃႇ ႁႂ်ႈပေႃးၼင်ႈၵႂႃႇ ဢမ်ႇၸႂ်ႈဝႃႈ ႁဵတ်းဝိုတ်ႉ ႁဵတ်းပႅတ်ႈ ဢမ်ႇၸႂ်ႈ ႁႂ်ႈမၼ်းပဵၼ်ဢၵျူဝ်းတႄႉတႄႉ ႁၼ်ထိုင်ဝႃႈမၼ်းပဵၼ်ဢၵျူဝ်းတႄႉတႄႉၼႆ ၸင်ႇတေႁဵတ်း။ ၼင်ႇႁိုဝ်လႄႈ ၼမ်ႉတွၼ်းၽွၼ်းလီ ဢၼ်ပိူၼ်ႈလႆႈမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းၼၼ်ႉၼႆ ႁႂ်ႈပေႃးလႆႈၼမ်ႉတွၼ်းၽွၼ်းလီ တီႈဢၼ်ပဵၼ်သုင်သုတ်း ၼႂ်းၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ၸဝ်ႈသင်ႇၶႃႇရႁၢၼ်းလႄႈသင် ထမ်ႇမၵတိၵ တြႃးပျႃႉသြႃႇလႄႈသင် ၼင်ႇႁိုဝ်လႄႈ ၽူႈလႂ်မႃးၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃးၼႆႉ ပေႃးတေလႆႈႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆၼႆၼႆႉ တေလႆႈဢဝ်သင်ႇဢဝ်သွၼ် တေလႆႈဢဝ်မွၵ်ႇၼႄၸီႉၼႄသဵၼ်ႈတၢင်း တေလႆႈႁဵတ်းၸိူင်ႉႁိုဝ်ၵႂႃႇ။ ပေႃးႁဵတ်းလွင်ႈတၢင်းဢၼ်ၼႆႉၼႆ လီတႄႉၵေႃႈ မၼ်းလီယူႇ လွင်ႈတႃႇၼ ၵူၺ်းၵႃႈ မၼ်းဢမ်ႇၽွတ်ႈၸွတ်ႇထိုင်တီႈတၢင်းယိူင်းဢၢၼ်းတႄႉတႄႉ။ လွင်ႈသိၼ်သီႇလၼႆႉၵေႃႈ လီတႄႉလီယူႇ ၵူၺ်းၵႃႈ မၼ်းဢမ်ႇၽွတ်ႈၸွတ်ႇထိုင်တၢင်းယိူင်းဢၢၼ်းတႄႉတႄႉ။ လွင်ႈသမႃႇထိၼၼ်ႉၼႆႉၵေႃႈ လီယူႇ ၵူၺ်းၵႃႈ မၼ်းဢမ်ႇၽွတ်ႈၸွတ်ႇထိုင်တီႈတၢင်းယိူင်းဢၢၼ်းတႄႉတႄႉ။ ၵပ်းၵၢႆႇလူၺ်ႈလွင်ႈဝိပသ်သၼႃႇၺၢၼ်ႇၼၼ်ႉၼၼ်ႉ ဢၼ်ၼႆႉ မၼ်းတေဢွၼ်ႁႂ်ႈၸွတ်ႇထိုင်တီႈ ၵတ်းၵတ်းယဵၼ်ယဵၼ် ႁွင်ႉဝႃႈၼိပ်ႉပၢၼ်ႇတေၵတ်းယဵၼ်ၼၼ်ႉ မၼ်းတေပိၵ်ႉဢပႄႇသီႇၽုမ်ႇမိ ပိုတ်ႇၽတူၼိပ်ႉပၢၼ်ႇလႆႈၼႆ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်းၼၼ်ႉ တေဢမ်ႇသုမ်းလွၵ်ႇသုမ်းလၢႆ ဢၼ်ပိူၼ်ႈႁဵတ်းၼၼ်ႉ ၵိုင်ႇတၢၼ်ႇ ပိူၼ်ႈမီးၸိူဝ်ႉမီးၽၼ်းဝႆႉယဝ်ႉၼႆ ၵိုင်ႇတၢၼ်ႇ ပိူၼ်ႈမႃးဝၢၼ်ႇယႃႈတီႈဢၼ်လိၼ်လီဝႃႈ ပိူင်တႅၵ်ႈမၼ်း မိူၼ်ၼင်ႇႁဝ်းမီးၸိူဝ်ႉၽၼ်းလီၼႃႇ ဢၼ်ႁဝ်းႁဵတ်းႁႃမႃးလူၺ်ႈၶႂၢမ်းသုၸရိတ်ႉ လႆႈၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ပဵၼ်ဢူၵ်းၸႃႇရတၼႃႇ ၶူဝ်းၶွင်ငိုၼ်းၶမ်းႁဝ်း ဢၼ်တီႈဢၼ်ႁဝ်းလႆႈႁဵတ်းမႃးၼၼ်ႉ မၼ်းမိူၼ်ၼင်ႇၸိူဝ်ႉၽၼ်းလီဝႃႈ။ ၵေႃႈၼႆ ပေႃးၸိူဝ်ႉၽၼ်းလီယဝ်ႉၼႆ သမ်ႉတေလႆႈလိူၵ်ႈပုၵ်ႇ တီႈဢၼ်လိၼ်လီၼင်ႇၵဝ်ႇဝႃႈ။ ပေႃးလိၼ်မၼ်းလီၼႆ ၸိူဝ်ႉၽၼ်းမၼ်းၶႂ်ႈၶႅမ်ႉၵႃႈၵေႃႈ ၵႂႃႇပုၵ်ႇၺႃးတီႈ ၽြႃးပဵၼ်ၸဝ်ႈတႄႉဝႃႈဝႆႉ မိူၼ်ၼင်ႇၸိူဝ်ႉၶဝ်ႈဢႃႈ။ ၸိူဝ်ႉၶဝ်ႈၼၼ်ႉၼႆ ပေႃးၵႂႃႇပုၵ်ႇၺႃးတီႈၼႃးမၼ်းလီၼႆၵေႃႈ မၼ်းၶိုၼ်ႈဝႃႈ။ သမ်ႉတေလႆႈလိူၵ်ႈပုၵ်ႇတီႈဢၼ်ၼႃးလီဝႃႈ။ ၼႃးလီၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မီးယူႇပႅတ်ႇလွၵ်းဝႃႈ။ ၼႃးလီပႅတ်ႇလွၵ်းၼႆႉ ပဵၼ်ႁိုဝ်လႃႇ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ဢၼ်ၼႆႉႁွင်ႉဝႃႈ ၼႃးလီပႅတ်ႇလွၵ်းဝႃႈ။ သေႃးတႃႇပတ်ႉတိမၵ်ႉ ဢၼ်ဝႃႈၼၼ်ႉ ဢၼ်ႁဝ်းမႃးၼင်ႈတြႃးၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢမ်ႇပႆႇထူပ်းပၺ်ႇၺႃႇ တေႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ယုမ်ႇယမ်ဝႃႈ တုၵ်ႉၶၼႆႉ မၼ်းပဵၼ်ယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼႃးလီၼိုင်ႈလွၵ်းဝႃႈ။ ၵေႃႈၼႆ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းမူတ်းသုတ်းသဵင်ႈၵႂႃႇယဝ်ႉ ပေႃးဝႃႈ ၵႃႇမေႃးၶၼၼ်ႉၼႃႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇပဵၼ် သေႃးတႃႇပတ်ႉတိၽူဝ်ႇ။ ပေႃးၵေႃႉလႂ်ပဵၼ် သေႃးတႃႇပၼ်ႇ ၼႆႉပိူၼ်ႈႁွင်ႉဝႃႈ ပဵၼ်ၼႃးလီသွင်လွၵ်းဢေႃႈဝႃႈ။ ဢၼ်ၼႆႉပွင်ႇဝႃႈ ပဵၼ်ၼႃးလီဝႃႈ။ ၵေႃႈၼႆ ၼႃးလီထူၼ်ႈသၢမ်ၼၼ်ႉ လူးပဵၼ်ႁိုဝ်ၼႆ မိူၼ်ၼင်ႇ ၸဝ်ႈသေႃးတႃႇပၼ်ႇၼၼ်ႉ ၶတ်းၸႂ်ၵျၢင်ႉတိုဝ်းၵမ် တႃႇတေသိုပ်ႇႁဵတ်းမၵ်ႉႁဵတ်းၽူဝ်ႇၵႂႃႇတၢင်းၼႃႈၼၼ်ႉ မိူၼ်ၸဝ်ႈသေႃးတႃႇပၼ်ႇ သေႃးတႃႇပတ်ႉတိၽူဝ်ႇၼၼ်ႉ ၵျၢင်ႉတိုဝ်းၵမ်တြႃးၼၼ်ႉ ဢရိယႃႇၵေႃႈ ပေႃးမၼ်းပႆႇယဝ်ႉသုတ်းသဵင်ႈၵေႃႈ မၼ်းတေလႆႈႁဵတ်းတိၵ်းတိၵ်းၼႃႇ။ ပဵၼ်သေႃးတႃႇပၼ်ႇၵေႃႈ မၼ်းပႆႇယဝ်ႉတူၺ်းလူး။ ၵူၺ်းၵႃႈ မၼ်းပဵၼ်ဢၼ်ဝႆႉဝၢင်းၸႂ်ယဝ်ႉၵႃႈ။ ၵူၺ်းၵႃႈ မဵဝ်းလႂ်ၵေႃႈ မၼ်းယူႇၵေႃႈ မၼ်းၵေႃႈ ပဵၼ်တုၵ်ႉၶဝႆႉၼင်ႇၵဝ်ႇ။ ပေႃးမိူဝ်ႈလႂ် ဢႃႇသဝမၼ်းပႆႇသုတ်းသဵင်ႈၵေႃႈ မၼ်းတေလႆႈၵိူတ်ႇလႆႈတၢႆထႅင်ႈ။ ၵူၺ်းၵႃႈ ၼႂ်းတုၵ်ႉၵတိၽုမ်ႇၼႆႉ မၼ်းတေပိၵ်ႉပႅတ်ႈဢႃႈ။ ပေႃးပဵၼ်သေႃးတႃႇပၼ်ႇ မၼ်းၵႂႃႇဢဝ် ဢပႄႇသီႇၽုမ်ႇမိ မၼ်းသၵ်ႉသႃႇၸိူင်ႉၼၼ်။ ပေႃးပဵၼ်ၸဝ်ႈသေႃးတႃႇပၼ်ႇ ၶတ်းၸႂ်ၵၢၼ်တြႃးၼႆႉ ၼႆႉပိူၼ်ႈႁွင်ႉဝႃႈ ၼႃးလီသၢမ်လွၵ်းဝႃႈ၊ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉဝႃႈ။ ၵေႃႈၼႆ ပေႃးၶတ်းၸႂ်ၵႂႃႇ တတ်းပႅတ်ႈၵိလေႇသႃႇ ၶိုင်ႈၼိုင်ႈၼၼ်ႉ ႁွင်ႉဝႃႈ သတၵႃႇမိၽူဝ်ႇဝႃႈ။ တတ်းပႅတ်ႈဢႃႈ 50 50 ၼႂ်းပႅတ်ႇတူဝ်ၼႆႉ ၶႃႈမေႃးၶႃႈၼၼ်ႉ တတ်းပႅတ်ႈဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼႃးလီသီႇလွၵ်းဝႃႈ။ ပေႃးပဵၼ်သတၵႃႇမိၽူဝ်ႇ ၵေႃႈၼႆ သတၵႃႇမိၽူဝ်ႇၼႆႉ သမ်ႉၶတ်းၸႂ်သိုပ်ႇႁဵတ်းၵၢၼ်တြႃးၵႂႃႇတၢင်းၼႃႈၼၼ်ႉၼႆႉ ႁွင်ႉဝႃႈ ဢၼႃႇၵႃႇမိမၵ်ႉဝႃႈ။ မိူၼ်ၶတ်းၸႂ်ႁဵတ်းၵၢၼ်တြႃးၼၼ်ႉ ၼႆႉႁွင်ႉဝႃႈ ၼႃးလီႁႃႈလွၵ်းဝႃႈ။ ၵေႃႈၼႆ ပေႃးႁဵတ်းၵျၢင်ႉတိုဝ်းၵမ်တြႃးယဝ်ႉ တတ်းပႅတ်ႈၵိလေႇသႃႇ ႁူၵ်းတူဝ် ၵမ်းလဵဝ်ၵၼ်ၼၼ်ႉ ႁွင်ႉဝႃႈ ဢၼႃႇၵႃႇမိၽူဝ်ႇဝႃႈ။ ဝိမေႃးၶၼႆႉ သုတ်းသဵင်ႈၵႂႃႇယဝ်ႉဢႃႈ၊ မေႃးၶလူင်သီႇမႄႈၼႆႉ သုတ်းသဵင်ႈၵႂႃႇသၢမ်မႄႈယဝ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼႃးလီႁူၵ်းလွၵ်းဝႃႈ ပေႃးဢၼႃႇၵၢမ်ႇၼႆႉ။ ၵမ်းၼႆႉ ဢၼႃႇၵၢမ်ႇသမ်ႉ ၶတ်းၸႂ်ႁဵတ်းၵၢၼ်တြႃး သိုပ်ႇၵႂႃႇတၢင်းၼႃႈ ထႅင်ႈၼၼ်ႉ ၼႆႁွင်ႉဝႃႈ ဢရထမၵ်ႉဝႃႈ။ ဢၼ်ၼႆႉႁွင်ႉဝႃႈ ၼႃးလီၸဵတ်းလွၵ်းဝႃႈ။ ၵမ်းၼႆႉ ပေႃးႁဵတ်းၸၢင်ႈတိုဝ်းၵမ်ၵႂႃႇတိၵ်းတိၵ်း ၼၢၼ်းမႃးၼႆႉ ၵိလေႇသႃႇ ၵိုတ်းဢၼ်သွင်တူဝ်ပၢႆဢိတ်းၼၼ်ႉ ၵိုတ်းမႃႇၼ ၵိုတ်းထိၼမိတ်ႉတ ၵိုတ်းလေႃးၽဢိတ်း ၼႂ်းသွင်တူဝ်ၶိုင်ႈၼၼ်ႉ မၼ်းတေတတ်းပႅတ်ႈဝႃႈ။ ပေႃးတတ်းပႅတ်ႈယဝ်ႉၼႆၵေႃႈ ဢဝိၸ်ႉၸႃႇမေႃးၶၼႆႉ သုတ်းသဵင်ႈယဝ်ႉဝႃႈ။ ဢဝိၸ်ႉၸႃႇၵေႃႈဢမ်ႇမီးဢႃႈ။ သုတ်းသဵင်ႈၵႂႃႇ ၵိလေႇသႃႇ ၼႂ်းမေႃးၶလူင်သီႇမႄႈၼႆႉ ၵွႆပႅတ်ႈယဝ်ႉဝႃႈ။ ပေႃးၵွႆပႅတ်ႈယဝ်ႉ ၶိုၼ်ႈမႃးပဵၼ်သင်လႃႇ၊ ၶိုၼ်ႈမႃးပဵၼ် သဢုပတိသေႇသၼိပ်ႉပၢၼ်ႇဝႃႈ။ ဢၼ်ၼႆႉ ၸဝ်ႈရႁၢၼ်းတႃႇၼႆႉ ပဵၼ်သဢုပတိသေႇသၼိပ်ႉပၢၼ်ႇ။ ၼႆႉပိူၼ်ႈႁွင်ႉဝႃႈ ၼႃးလီပႅတ်ႇလွၵ်းဝႃႈ။ မိူၼ်ၼၼ်ၼင်ႇၵဝ်ႇ ၼႃးလီၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ သင်ဝႃႈႁဝ်းဝၢၼ်ႇၺႃးၼႃးဢၼ်လႂ်ၼႆၵေႃႈ ပဵၼ်ဢၼ်လီၼင်ႇၵဝ်ႇ။ မိူၼ်ၼင်ႇႁဝ်းမီးၸိူဝ်ႉမီးၽၼ်း ဢၼ်ႁဝ်းၵႂႃႇဝၢၼ်ႇၺႃးယဝ်ႉ ပေႃးဝၢၼ်ႇၺႃးယဝ်ႉၼႆၸိုင် တေလႆႈၺႃး ၼႃးဢၼ်လႂ်သေၵေႃႈယဝ်ႉယဝ်ႉ။ ၼိုင်ႈ ၸိူဝ်ႉၽၼ်းလီ၊ သွင် ၼႃးၼၼ်ႉၵေႃႈလီ၊ လိၼ်ၼႃးၼၼ်ႉၵေႃႈလီ။ ၵေႃႈၼႆ သၢမ်မႃးၼႆႉ ၽူၼ်ၵဝ်ႉပီၵေႃႈလီဝႃႈ။ ၽူၼ်ၵဝ်ႉပီၵေႃႈလီၼႆႉ ပဵၼ်ႁိုဝ်လႃႇ။ ပိူၼ်ႈမၵ်းၶၢၼ်းႁဝ်းဝႃႈ၊ ပိူၼ်ႈပင်ၶပ်ႉႁဝ်းဝႃႈ၊ ဢဝ်တၢမ်ၸေႇတၼႃႇဝႃႈ။ ဢေႃႈ ဢၼ်လႂ်ပိူၼ်ႈမီး ဢၼ်လႂ်ဢမ်ႇပဵင်းပေႃး ဢၼ်ၼႆႉႁဝ်းႁၼ်ၼႆႉ ႁႂ်ႈၵိူတ်ႇၸေႇတၼႃႇႁင်းၵူၺ်းဝႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ၽူၼ်ၵဝ်ႉပီဝႃႈ၊ ၽူၼ်ၵဝ်ႉပီၵေႃႈလီဝႃႈ။ မိူၼ်ၼင်ႇႁဝ်းႁဵတ်းၼႃး ၶႂ်ႈလူႇၶႂ်ႈတၢၼ်းသင်သေၵေႃႈယဝ်ႉယဝ်ႉ ႁဝ်းမီးၸေႇတၼႃႇၼႆႉ ၵိူတ်ႇၶိုၼ်ႈႁင်းၵူၺ်းၼၼ်ႉၼႃႇ။ ၵေႃႈၼႆ ၽူၼ်ၵၢင်ပီၼႆႉ မိူၼ်ႁဝ်းတိုၵ်ႉၸူၵ်းငိုၼ်းၼၼ်ႉၼႃႇ။ ဢဵၼ်းဢၢၼ်းၼႆႉ မၢင်ပွၵ်ႈၼႆႉ ႁဝ်းဢဵၼ်းဢၢၼ်းဝႃႈ ဢႃႈ ပီသဵင်ႈဢူဝ်ႈ 10,000 20,000 ၵူၺ်းယဝ်ႉၼႆ။ ႁဵတ်းၵႂႃႇႁဵတ်းမႃး သဵင်ႈပဵၼ်သႅၼ်ၼႆၼႆၵေႃႈ မၼ်းၸၢင်ႈမီးၼၼ်ႉၼႃႇ။ ၸႂ်ၵူၼ်းႁဝ်းၼႆႉ မၼ်းၸၢင်ႈတူၵ်းပႅတ်ႈၵေႃႈ ၸၢင်ႈမီးဝႃႈ။ ပေႃးယၢမ်းမိူဝ်ႈၽူၼ်ၵၢင်ပီၼၼ်ႉ မိူဝ်ႈဢၼ်လူႇတႄႉ ႁဝ်းၵေႃႈထၢင်ႇဝႃႈ မၼ်းတေဢမ်ႇပေႃးသဵင်ႈၼမ်မၼ်းၼႃႇ။ တႄႉၼႆႉ ထိုင်တီႈၸူၵ်းၵႂႃႇၸူၵ်းမႃးၼႆႉ ထူင်ၶႂ်ႈႁႅင်ႈယဝ်ႉလူး၊ ၸေႇတၼႃႇၵေႃႈ ၸၢင်ႈလူႉၼင်ႇၵဝ်ႇဢႃႈၼၼ်ႉ။ မၼ်းပဵၼ်လႆႈယဝ်ႉဢႃႈ၊ ပဵၼ်ႁိုဝ်ၵေႃႈ ၶႃႈလူႇလႆႈၶႃႈၼႆႉၵူၺ်းဢႃႈ၊ ၵိုတ်းထႅင်ႈၼၼ်ႉတႄႉ ၶႃႈဢမ်ႇမီးယဝ်ႉဢႃႈ။ ဢၼ်ၼႆႉ ႁွင်ႉဝႃႈ ၽူၼ်ၵၢင်ပီ ဢမ်ႇပေႃးၶႂ်ႈၶႅမ်ႉဢႃႈ။ ၵူၺ်းၵႃႈ ပေႃးၽူၼ်ၵၢင်ပီ မၼ်းၶႅမ်ႉလႅပ်ႈလႄႈ မၼ်းဢမ်ႇမီးၸႂ်တူၵ်းၸႂ်သင်၊ မၼ်းၶႂ်ႈသဵင်ႈႁိုဝ်ၵေႃႈယဝ်ႉဢႃႈ။ လူႇၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၵူၺ်း၊ ၽႂ်ဢမ်ႇၸၢင်ႈဢဝ်ၵႂႃႇတၢင်းလႂ်။ ပေႃးပဵၼ်ၸိူင်ႉၼၼ်ၼၼ်ႉ ၽူၼ်ၵၢင်ပီၵေႃႈလီဝႃႈ။ ၵေႃႈၼႆ ဝၢႆးသေၼၼ်ႉမႃးၼႆ ၽူၼ်ပၢႆပီၵေႃႈလီဝႃႈ။ ၽူၼ်ပၢႆပီၵေႃႈလီ၊ သင်ဝႃႈႁဝ်းလူႇလႆႈတၢၼ်းၵႂႃႇယဝ်ႉ၊ သင်ဝႃႈမၼ်းပဵၼ်သင်မႃး မၼ်း မဵဝ်းဝႃႈလေႃးၵဢၼ်ဝႃႈၼၼ်ႉ မဵဝ်းဝႃႈပုထုၸၼႃႇဢၼ်ဝႃႈၼၼ်ႉ မိူဝ်ႈလီၵၼ်ၵေႃႈမီး မိူဝ်ႈႁၢႆႉၵၼ်ၵေႃႈမီးၼႃႇ။ ပေႃးဢမ်ႇပႆႇပဵၼ်ဢရိယႃႇၼႆ တႃႇၼၵေႃႈ မၼ်းယင်းပႆႇပဵၼ်တႃႇၼဝိသုတ်ႉထိတူၺ်းလူး။ သီႇလၼႆႉၵေႃႈ မၼ်းပႆႇဝႃႈပဵၼ်သီႇလဝိသုတ်ႉထိတူၺ်းလူး။ ၸိတ်ႉတၼႆႉၵေႃႈ ဢမ်ႇၸႂ်ႈဝႃႈပဵၼ်ၸိတ်ႉတဝိသုတ်ႉထိတူၺ်းၼႃႇ ပေႃးဢမ်ႇပႆႇပဵၼ်ဢရိယႃႇ။ ပေႃးဝႃႈပဵၼ်ဢရိယႃႇယဝ်ႉၵေႃႈ လူႇယဝ်ႉၵေႃႈယဝ်ႉၼႆႉ မၼ်းတိတ်းၸပ်းၵပ်းသင်ဢႃႈ၊ မၼ်းဢမ်ႇၸႂ်ႈတိတ်းၸႂ်ၸပ်းၸႂ်ပႅၼ်းသင်ဢႃႈ။ တႄႉၵေႃႈ ပိူဝ်ႈဝႃႈမၼ်းမီးလွင်ႈတၢင်းယုမ်ႇယမ် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇယဝ်ႉဢႃႈ။ ၵွပ်ႈပိူဝ်ႈမၼ်းမီးၸႂ်ၸိူင်ႉၼၼ်ၼႆလႄႈ မၼ်းၸင်ႇလႆႈႁွင်ႉဝႃႈပဵၼ်တႃႇၼဝိသုတ်ႉထိ၊ မၼ်းဢမ်ႇႁိူင်းၵိူင်းၼႂ်းၽြႃးတြႃးသင်ႇၶႃႇယဝ်ႉ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းပဵၼ်ၵႄႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼိုင်ႈမႃးၼႆႉ ၸိူဝ်ႉၽၼ်းၵေႃႈလီ၊ သွင်မႃး ႁဝ်းသမ်ႉပုင်ႇၺႃးၼႃးလီ၊ သၢမ်မႃးၼႆႉ ၽူၼ်ၵဝ်ႉပီၵေႃႈလီ၊ သီႇမႃးၼႆႉ ၽူၼ်ၵၢင်ပီၵေႃႈလီ၊ ႁႃႈမႃး ၽူၼ်ပၢႆပီၵေႃႈလီၼႆ။ ၼၼ်ႉ ၵၢင်ၸႂ်ဢၼ်ႁဝ်းမုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ်ၼႆႉ တဵမ်ထူၼ်ႈဝႃႈ ၶႂ်ႈလႆႈသင်ၵေႃႈ မႃးလေႃးၵီႇလႄႈ လေႃးၵုတ်ႉတရႃႇၼႆႉ ၵူၺ်းၵႃႈ ပေႃးတေယင်းသူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမႅတ်ႈ လူဝ်ႇလႆႈဢမ်ႇပေႃးၶႅမ်ႉဝႃႈ ယႃႇပေၵႂႃႇသူးတွင်းၸိူင်ႉၼၼ်ဝႃႈ။ ဢၼ်ၼႆႉၵေႃႈ ႁဝ်းတွင်းဝႆႉၼႂ်းၸႂ် ၼႂ်းတူဝ်ၽႂ်ၸႂ်မၼ်းဢႃႈ။ သူးတွင်းဝႃႈ ႁႂ်ႈလႆႈပူၼ်ႉတုၵ်ႉၶ ႁႂ်ႈလႆႈထိုင်သုၶ ၵတ်းယဵၼ် ႁႂ်ႈလႆႈထိုင်ၼိပ်ႉပၢၼ်ႇ ႁႂ်ႈလႆႈထူပ်းၺႃးၼိပ်ႉပၢၼ်ႇ ႁႂ်ႈလႆႈထူပ်းၺႃးသြႃႇသုမႃးတီႈလီ ႁႂ်ႈလႆႈၸီႉၼႄဢွၵ်ႇသဵၼ်ႈတၢင်းၼိပ်ႉပၢၼ်ႇ ၼင်ႇဢၼ်ၶဝ်ၸဝ်ႈလႆႈၼၼ်ႉၼႆႉ ၶႃႈႁဝ်းၵေႃႈၶႂ်ႈလႆႈ ၼင်ႇႁိုဝ်ဢၼ်ႁဝ်းဢမ်ႇၶတ်းၸႂ်ၼႆႉၵေႃႈ ႁိုဝ်ပေႃးမီးလွင်ႈတၢင်းၶတ်းၸႂ်မႃး ယွၼ်းဢဝ်လၢႆလၢႆတႄႉၵေႃႈ ဢမ်ႇလႆႈၼင်ႇၵဝ်ႇၼေႃႈ တေလႆႈႁဵတ်းဢဝ်ၼၼ်ႉၼႃႇ။ ပေႃးမၼ်းယွၼ်းငၢႆႈတႄႉၼႆၵေႃႈ မိူင်းမၢၼ်ႈၼႆႉ ႁၢမ်ႈၵၼ်မူတ်းၼေႃႈ။ ၸွမ်းသူၺ်ႇတၵူင်ႇ ၸွမ်းၸႅတ်ႉထီးယူဝ်း တီႈသေႇတီႇၵွင်းမူး ဢၼ်မီးၸိုဝ်ႈမီးသဵင်ၼၼ်ႉ ၼႂ်းမိူင်းမၢၼ်ႈၼႆႉသင် မိူင်းတႆးၼႆႉသင် မိူင်းထႆးၼႆႉသင်ၼၼ်ႉ ပိူၼ်ႈမေႃယွၼ်းၵၼ်ၼႃႇၼေႃႈ။ ဢၼ်မေႃယွၼ်းၼႆႉ ပိူၼ်ႈၼႆႉပဵၼ်မၢၼ်ႈဝႃႈ။ လွင်းလူင်းမႃး မၢၼ်ႈသမ်ႉပဵၼ်သင်လႃႇ၊ ပဵၼ်တႆးဝႃႈ၊ ယွမ်းလူင်းမႃးတႆး သမ်ႉပဵၼ်သင်ၼႃႇ ပဵၼ်ထႆးဝႃႈ မေႃယွၼ်းၼႃႇဝႃႈ။ ပေႃးမၼ်းယွၼ်းငၢႆႈတၢၼ်ႇၼၼ်ႉၼႆတႄႉၵေႃႈ ႁၢမ်းမူတ်းယဝ်ႉ ၼႂ်းမိူင်းမၢၼ်ႈမိူင်းထႆးၼႆႉ။ မိူင်းႁဝ်းတႄႉ ႁၢမ်းမူတ်းယဝ်ႉ ၵႂႃႇၼိပ်ႉပၢၼ်ႇၵၼ်မူတ်းယဝ်ႉ ၵႂႃႇမိူင်းၽီမိူင်းသၢင်မူတ်းယဝ်ႉ။ ၵွပ်ႈပိူဝ်ႈမၼ်းယွၼ်းလႆႈၼင်ႇၵဝ်ႇ ပေႃးဢမ်ႇႁဵတ်းဢဝ်တႄႉၵေႃႈ ဢမ်ႇလႆႈဝႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈဢၵျူဝ်းၽွၼ်းလီ မၼ်းတေလႆႈမွၵ်ႈၶၼ်ၼၼ်ႉၵၼ်ဝႃႈ မၼ်းၸင်ႇတေဝႃႈတဵမ်ထူၼ်ႈဝႃႈ။ မၼ်းတေႃႇတေႃႇငၢႆႈငၢႆႈ ၼင်ႇၵဝ်ႇဝႃႈၼၼ်။ ၵွပ်ႈပိူဝ်ႈၼၼ်ၼႆ ၵပ်းၵၢႆႇလူၺ်ႈလွင်ႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ ပေႃးႁဝ်းလႆႈယိၼ်းယဝ်ႉ ႁႂ်ႈႁဝ်းၵိူတ်ႇသင်ႇဝေႇၵတြႃး ႁႂ်ႈႁဝ်းဢိမ်ႇပိူဝ်ႇၸၢၼ်ႈၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇတေဝႃႈပဵၼ်ႁူလီဝႃႈ။ ပေႃးဢမ်ႇပဵၼ်ၼၼ်ၼႆ ဢမ်ႇၸႂ်ႈဝႃႈပဵၼ်ႁူလီဝႃႈ။ တႃလီၼၼ်ႉလူးၼႆ ပေႃးႁဝ်းႁၼ်ယဝ်ႉ ႁဝ်းပေႃးၵိူတ်ႇသင်ႇဝေႇၵတြႃးဝႃႈ ႁၼ်ၵူၼ်းထဝ်ႈ ႁၼ်ၵူၼ်းပဵၼ် ႁၼ်ၵူၼ်းတၢႆၼၼ်ႉ ဢေႃႈ ဢိမ်ႇပိူဝ်ႇၸၢၼ်ႈၼႃႇ ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယၵ်ႉတူၺ်းၵမ်းလႂ်ၵမ်းလႂ်ၼႆၵေႃႈ မၼ်းဢမ်ႇၵိုမ်း။ ယွၼ်ႉပိူဝ်ႈဝႃႈ မၼ်းဢမ်ႇၵိုမ်းၼႆ မၼ်းၸင်ႇတေပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆလႄႈ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉဝႃႈမၼ်းပဵၼ်ဢၼတ်ႉတ ၼႆႉၸင်ႇတေႁွင်ႉဝႃႈပဵၼ်မၢၵ်ႇတႃလီဝႃႈ။ မီးႁူးလင်ၵေႃႈ လူဝ်ႇမေႃၼူမ်ဝႃႈ ယႃႇပေၼူမ်ဢၼ်ၽိတ်းဝႃႈ။ ၼူမ်ဢၼ်ၽိတ်းတႄႉ ႁဝ်းၵေႃႈႁူႉ မီးလၢႆၸိူဝ်ႉလၢႆလွင်ႈၼၼ်ႉၼေႃႈ။ ၼူမ်ဢၼ်ၽိတ်းၼၼ်ႉ ႁဝ်းၸိူၵ်ႈၼူမ်ဢၼ်ၸိူင်ႉႁိုဝ်ၸိူင်ႉႁိုဝ်ၵွႆးၵွႆး ဢၼ်တီႈမၼ်းပဵၼ်လွင်ႈတၢင်းၽိတ်းၼၼ်ႉ မၼ်းၵေႃႈမီးၼႃႇ။ ပေႃးၼူမ်ယဝ်ႉ ၸိူၵ်ႈယဝ်ႉ မေႃဢိမ်ႇ မေႃဝိူဝ်ႇ မေႃၸၢၼ်ႈၼေႃႈ။ တွၼ်ႈၼင်ႇဢၼ်ၶူဝ်းၸႂ်ႉၶူဝ်းသွႆႁဝ်းၼႆႉ တွၼ်ႈၼင်ႇသပ်းပျႃႇ သပ်းၽႃႈ သပ်းၶူဝ်းႁဝ်းၼႆႉ ဢၢႆၼႆႉမၼ်းမဵၼ်ၼႃႇ ၵဝ်ဢမ်ႇပေႃးၸိူၵ်ႈ။ ဢၢႆၼႆႉ မၢင်ၵေႃႉသမ်ႉၸိူၵ်ႈ ဢၢႆမဵဝ်းၼႆႉ မၢင်ၵေႃႉသမ်ႉၸိူၵ်ႈ ဢၢႆမဵဝ်းၼၼ်ႉ။ ဢၼ်ႁဝ်းၸိူၵ်ႈ ပိူၼ်ႈသမ်ႉဢမ်ႇၸိူၵ်ႈၵေႃႈမီး၊ ဢၼ်ပိူၼ်ႈၸိူၵ်ႈ ႁဝ်းဢမ်ႇၸိူၵ်ႈၵေႃႈ သမ်ႉမီးၼင်ႇၵဝ်ႇ။ မၼ်းဢမ်ႇမိူၼ်ၵၼ်လူး တၢင်းၸိူၵ်ႈၼႆႉ။ ၵပ်းၵၢႆႇလူၺ်ႈလွင်ႈဢၼ်ႁဝ်းလႆႈၼူမ်ယူႇၼၼ်ႉ ယႃႇပေၼူမ်ဢၼ်ၽိတ်းဝႃႈ။ ၼူမ် ႁႂ်ႈႁဝ်းတူၺ်းယဝ်ႉ ႁႂ်ႈပေႃးၵိူတ်ႇသင်ႇဝေႇၵတြႃးဝႃႈ။ ႁူးလင်ၼႆႉ လူဝ်ႇမေႃၸႂ်ႉဝႃႈ၊ လူဝ်ႇလႆႈမေႃၸႂ်ႉၸိူင်ႉႁိုဝ်လႃႇ။ လူဝ်ႇလႆႈမေႃတူၺ်းဝႃႈ မၼ်းၶဝ်ႈယဝ်ႉ မၼ်းဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ မၼ်းၶဝ်ႈၵေႃႈဢမ်ႇလႆႈ။ ၶဝ်ႈယဝ်ႉ ပေႃးမၼ်းဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉ မၼ်းၶဝ်ႈၵေႃႈ ႁူႉဝႃႈတေတၢႆ။ ဢေႃႈ ၼႆႉၵေႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼႆ ဢၼတ်ႉတ။ ၼႆႉမၼ်းပဵၼ်ၵႃႇယၵတသတိဢၼ်ၼိုင်ႈဝႃႈ။ တေလႆႈဝႃႈ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇဢၼ်ၼိုင်ႈဝႃႈၼႆ။ ပေႃးႁဝ်းဢဝ်မႃးယုၵ်ႉပဵၼ်ဝိပတ်ႉသၼႃႇၼႆႉ ဢၼ်ၼႆႉ မီးႁူးလင် လူဝ်ႇမေႃတူၺ်း လူဝ်ႇမေႃၼူမ်ဝႃႈ၊ ယႃႇပေၼူမ်ဢၼ်ၽိတ်း၊ ၼူမ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈဝႃႈ။ မီးသူပ်း လူဝ်ႇမေႃၵိၼ်ဝႃႈ၊ ယႃႇပေၵိၼ်ဢၼ်ၽိတ်းဝႃႈ၊ ယႃႇပေလၢတ်ႈဢၼ်ၽိတ်းဝႃႈ။ ၵမ်ႈၼမ်ၼႆႉ ႁဝ်းသမ်ႉၵႆႉၵိၼ်ဢၼ်ၽိတ်းၼႃႇ၊ တွင်ႈဢႃႇႁႃႇရ တၢင်းၵိၼ်ၶွင်ႁဝ်း။ ဢၼ်လႂ်ပေႃးမၼ်းၵိၼ်ယဝ်ႉ မၼ်းမႅၼ်ႈယေႃးၵႃႇၶွင်ႁဝ်း ႁဝ်းသမ်ႉၸိူၵ်ႈၵိၼ်ၼႃႇ။ ဢၼ်လႂ်တီႈမၼ်းမႅၼ်ႈယေႃးၵႃႇ ႁဝ်းသမ်ႉဢမ်ႇပေႃးၸိူၵ်ႈ၊ မဵဝ်းလိူတ်ႈလူမ်းၵေႃႈ သမ်ႉပဵၼ်ၸိူင်ႉၼၼ်ၼႃႇ။ ဢၼ်မၼ်းမႅၼ်ႈယေႃးၵႃႇၸဝ်ႈၵဝ်ႇၼၼ်ႉ မႅၼ်ႈပၢႆးယူႇလီၸဝ်ႈၵဝ်ႇၼၼ်ႉ သမ်ႉဢမ်ႇပေႃးၶႂ်ႈၸိူၵ်ႈၵိၼ်ၼႃႇ။ ဢၼ်မၼ်းဢမ်ႇပေႃးမႅၼ်ႈပၢႆးယူႇလီၼၼ်ႉ သမ်ႉၸိူၵ်ႈၵိၼ်ၼႃႇ။ မၼ်းမိူၼ်ၼင်ႇမီးမႅင်းဢၼ်လႄႈ ပႂ်ႉႁွင်ႉၵိၼ်ယူႇၸိူင်ႉၼၼ်ၼႃႇ၊ တိုၼ်းၵိၼ်ၵေႃႈတိုၼ်းၼႃႇၼၼ်ႉၼႃႇ။ မၼ်းၸၢင်ႈပဵၼ်ၸိူင်ႉၼၼ်ၼႃႇ။ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇၵိၼ်ဝႃႈ။ ၵမ်းၼႆႉ တၢင်းလၢတ်ႈၼၼ်ႉလူးၼႆ လွင်ႈတၢင်းယူႇတၢင်းသဝ်းၼၼ်ႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉ ႁဝ်းၵေႃႈသမ်ႉလူဝ်ႇလႆႈထိင်းသူပ်းၼင်ႇၵဝ်ႇ၊ ထိင်းလွင်ႈတၢင်းဢုပ်ႇတၢင်းလၢတ်ႈတၢင်းၸႃ၊ ဢုပ်ႇၵၼ်လွင်ႈတြႃး၊ ယႃႇပေၵႂႃႇဢုပ်ႇၵၼ်လွင်ႈၵႃႉလွင်ႈၶၢႆ လွင်ႈပၢႆးမၢၵ်ႈမီး၊ ယႃႇပေၵႂႃႇဢုပ်ႇၵၼ်လွင်ႈႁၢင်ႉလွင်ႈသၢဝ်၊ ယႃႇပေၵႂႃႇဢုပ်ႇၵၼ်လွင်ႈၽူဝ်လွင်ႈမေး။ မၼ်းဢမ်ႇၸႂ်ႈပဵၼ်ၵၢၼ်တြႃး၊ မၼ်းဢမ်ႇၸႂ်ႈပဵၼ်သိၼ်သီႇလ။ တႄႇဝႃႈ ပေႃးႁဝ်းထၢမ်ၵၼ်လွင်ႈတြႃး ဢုပ်ႇၵၼ်လွင်ႈတြႃး ဢၼ်ၼၼ်ႉၼႆႉ ပိူၼ်ႈႁွင်ႉဝႃႈ တၢင်းလၢတ်ႈတၢင်းဢုပ်ႇၵေႃႈလီဝႃႈ။ သင်ဝႃႈၵေႃႉလႂ်ဢမ်ႇပႆႇပွင်ႇၸႂ်ၼႆၵေႃႈ သမ်ႉမႃးထၢမ်ၵေႃႈလႆႈ။ ထႃႈထၢမ်လွင်ႈတြႃးၼႆတႄႉၵေႃႈ မၼ်းၵေႃႈလီယူႇၼင်ႇၵဝ်ႇ။ ပေႃးဢမ်ႇထၢမ်လွင်ႈတြႃး ႁဝ်းဢုပ်ႇၵၼ်ဢမ်ႇၸႂ်ႈလွင်ႈတြႃးၼႆၵေႃႈ မၼ်းဢမ်ႇလီၼၼ်ႉၼႃႇ။ တႄႇဝႃႈ မီးသူပ်းလူဝ်ႇမေႃၵိၼ် လူဝ်ႇမေႃလၢတ်ႈ၊ ယႃႇပေၵိၼ်ဢၼ်ၽိတ်း လၢတ်ႈဢၼ်ၽိတ်း။ မီးတူဝ်ၼႆၵေႃႈ လူဝ်ႇမေႃၼုင်ႈမေႃဝႆဝႃႈ၊ လူဝ်ႇမေႃထိမေႃတိူဝ်ႉဝႃႈ၊ ယႃႇပေထိတိူဝ်ႉ ယႃႇပေၼုင်ႈဝႆဢၼ်ၽိတ်းဝႃႈ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႁဝ်းၼၼ်ႉၼႆၵေႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၼင်ၼႆႉမၼ်းၸဵပ်းပူၼ်ႉ မၼ်းၵူၼ်ႉပူၼ်ႉ မၼ်းၶိုၼ်ႈပူၼ်ႉ ဢဝ်မၼ်းသၢင်ႇထုၵ်ႇဝႃႈ ၼင်ၸိူဝ်ႉလႄႈ မၼ်းတေႁၼ်ၸဵပ်းၼႆႉ ဢၼ်ၼႆႉလမ်ႇလွင်ႈလိူဝ်ပိူၼ်ႈ။ ၼင်ၸိူဝ်ႉလႄႈ မၼ်းတေႁၼ်တုၵ်ႉၶဝႆးၼႆႉ ဢၼ်ၼႆႉလမ်ႇလွင်ႈလိူဝ်ပိူၼ်ႈ။ ၼင်ၸိူဝ်ႉလႄႈ မၼ်းတေၼိမ်လႆႈ မၼ်းတေႁၼ်ၸဵပ်းဝႆးၼၼ်ႉ ၶႂ်ႈႁဵတ်းၸိူင်ႉၵေႃႈႁဵတ်းဢႃႈ ၶိုဝ်းမၼ်းလူဝ်ႇႁၼ်တုၵ်ႉၶၼႆ။ မၢင်ၽဝ်ႇမၢင်ပွၵ်ႈ ပေႃးၼင်ႈၼႆ မၼ်းၵႆႉၵႂႃႇတၢင်းလင်ၼႆၵေႃႈ မုၼ်ပၼ်တၢင်းလင်ၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ ပေႃးမၼ်းႁၼ်ၸဵပ်းတႄႉ။ မၢင်ပွၵ်ႈၼႆႉ ပေႃးႁဝ်းၼင်ႈၼႆ ပေႃးႁဝ်းမုၼ်ၼႆၼႆႉ မၼ်းၵႆႉပိၼ်ႈၵႂႃႇတၢင်းလင်တိၵ်းတိၵ်းလူး ၸိူင်ႉၼႆၵေႃႈ ၸၢင်ႈမီးၼႃႇ။ ပေႃးဝႃႈ သႂ်ႇယဝ်ႉလႄႈ မၼ်းႁၼ်တုၵ်ႉၶဝႆးၼႆတႄႉၵေႃႈ မၼ်းပဵၼ်သင်ဝႃႈ။ မီးၸႂ်လူဝ်ႇမေႃဝူၼ်ႉဝႃႈ ယႃႇပေဝူၼ်ႉဢၼ်ၽိတ်းဝႃႈ။ ၸႂ်လွင်ႈဝူၼ်ႉဢၼ်ၽိတ်းၼၼ်ႉ ပဵၼ်ႁိုဝ်ၼႃႇ၊ ဝူၼ်ႉလွင်ႈပိူၼ်ႈ၊ ၵမ်းပေႃးယဝ်ႉ ဝူၼ်ႉလွင်ႈၶဝ်၊ ၵမ်းပေႃးယဝ်ႉ ဝူၼ်ႉလွင်ႈႁဝ်း၊ ၵမ်းပေႃးယဝ်ႉ ဝူၼ်ႉလွင်ႈၵဝ်။ ဢၼ်ၼႆႉ ပွင်ႇဝႃႈ တိုၵ်ႉဝူၼ်ႉၽိတ်းတိၵ်းတိၵ်းဝႃႈ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႆ ပိူၼ်ႈၵေႃႈဢမ်ႇမီး ဢၼတ်ႉတ။ ၵႂႃႇဝူၼ်ႉလွင်ႈၶဝ်ၼႆ ၶဝ်ၵေႃႈဢမ်ႇမီး ဢၼတ်ႉတ။ မႃးဝူၼ်ႉလွင်ႈႁဝ်းၼႆၵေႃႈ ႁဝ်းၼႆႉၵေႃႈဢမ်ႇမီးၼင်ႇၵဝ်ႇ ဢၼတ်ႉတ။ မႃးဝူၼ်ႉလွင်ႈၵဝ် ၵဝ်ၵေႃႈသမ်ႉဢမ်ႇမီးၼင်ႇၵဝ်ႇ ဢၼတ်ႉတ။ ပေႃးဢဝ်ၸိူင်ႉၼႆဢွၵ်ႇလႆႈၼႆ မၼ်းၶျၢမ်းသႃႇဝႃႈ ၵတ်းယဵၼ်ဝႃႈ။ ၼႆႉၸင်ႇလႆႈႁွင်ႉဝႃႈ ႁူၵေႃႈလီ တႃၵေႃႈလီ ႁူးလင်ၵေႃႈလီ သူပ်းၵေႃႈလီ တူဝ်ၵေႃႈလီ ၸႂ်ၵေႃႈလီဝႃႈ။ မၼ်းၸၢင်ႈၵႂႃႇႁႃဢပျတ်ႈတၢင်းၽိတ်းၽႂ်ဢဝ်လူး။ မၼ်းတိုၵ်ႉႁႃဢပျတ်ႈတၢင်းၽိတ်းပိူၼ်ႈၼၼ်ႉ ၵွပ်ႈပိူဝ်ႈ မီးၸုမ်းပိူၼ်ႈၼႃႇ မီးၸုမ်းၶဝ်ဢႃႈ မီးၸုမ်းႁဝ်းဢႃႈ မီးၸုမ်းၵဝ်ဢႃႈ။ ၵွပ်ႈပိူဝ်ႈဢၼ်ၼႆႉၼႃႇ ႁဵတ်းႁၢင်ႈသၢင်ႈပွင်ၼႆႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ ႁၢတ်ႇဝၢႆးပွၵ်ႈ။ ၵုမ်ႇဝႃႈတုၵ်ႉၶယွၼ်ႉမၼ်းတိၵ်းတိၵ်း ၼမ်ဢဝ်ၼမ်ထႅင်ႈ ထၢင်ႇဝႃႈမၼ်းတေၵႄႇလူင်းသမ်ႉၼမ်ၶိုၼ်ႈ။ ပေႃးႁဝ်းဢဝ်ၸိူင်ႉၼႆဢွၵ်ႇလႆႈမူတ်းမူတ်းသဵင်ႈသဵင်ႈၼႆႉ မၼ်းတေသၢမ်းသႃႇ မၼ်းတေၵတ်းယဵၼ်ၵႃႈႁိုဝ်လႃႇ။ ပေႃးတေဝႃႈလွင်ႈပိူၼ်ႈ မိူဝ်ႈႁဝ်းၵိူတ်ႇမႃးၵေႃႈ ပိူၼ်ႈမႃးၸွမ်းႁဝ်းၼင်ႇၵဝ်ႇ။ တေႃႈၼင်ႇ ႁူႁဝ်းၵေႃႈ ယင်းပႆႇမႃးၸွမ်းႁဝ်းတိူဝ်ႉၼၼ်ႉ။ ယႃႇပေဝႃႈႁင်တိူဝ်ႉ။ မိူဝ်ႈမႃးတႄႇပတိသၼ်ႇထေႇၼၼ်ႉ ႁူၵေႃႈဢမ်ႇပႆႇမီး မိုဝ်းၵေႃႈဢမ်ႇပႆႇမီး ၶႃၵေႃႈဢမ်ႇပႆႇမီး ၵေႃႈတႄႇပဵၼ်ၵွၼ်ႈၼမ်ႉလိူတ်ႈ ယႃႇတီႇဢုတု ၶွင်ပေႃႈၶွင်မႄႈလႄႈ ပဵၼ်ၼမ်ႉလိူတ်ႈဢွၼ်ႇဢိတ်းၼိုင်ႈၵူၺ်းၼင်ႇၵဝ်ႇ။ ပေႃးၸမ်ၸမ်ႁိုင်ႁိုင်မႃး ဢၢၼ်ႇႁူဝ်လိူၼ်သွင်လိူၼ်မႃးၼႆႉ ၵွႆးၵွႆးၽုတ်းဢွၵ်ႇမႃးပဵၼ်ႁူဝ် ၵွႆးၵွႆးၽုတ်းဢွၵ်ႇမႃးပဵၼ်မိုဝ်း ၵွႆးၵွႆးၽုတ်းဢွၵ်ႇမႃးပဵၼ်ၶႃၵူၺ်းၼင်ႇၵဝ်ႇ။ ထိုင်တီႈဢွၵ်ႇမႃးယဝ်ႉၼႆႉ ယင်းပႆႇႁူႉဝႃႈ ႁူမၼ်းတေလီဢမ်ႇလီ တႃမၼ်းတေလီဢမ်ႇလီ ၶႃမၼ်းတေလီဢမ်ႇလီ မိုဝ်းမၼ်းတေလီဢမ်ႇလီ ယင်းပႆႇႁူႉတိူဝ်ႉ။ တေလၢတ်ႈလႆႈဢမ်ႇလၢတ်ႈလႆႈဢၼ်ၼႆႉၵေႃႈ ယင်းပႆႇႁူႉတိူဝ်ႉ။ တင်ႈတႄႇဢၼ်ႁဝ်းမႃးတႄႇပတိသၼ်ႇထေႇ မၼ်းၵေႃႈဢမ်ႇမီးၽႂ်ဝႃႈ မႃးၸွမ်းႁဝ်းၼၼ်ႉ။ ၸွင်ႇဝႃႈ မိူဝ်ႈႁဝ်းမႃး ႁဝ်းၵေႃႈမႃးႁင်းၵူၺ်းဝႃႈ၊ မိူဝ်ႈဢၼ်ႁဝ်းတေၵႂႃႇၼၼ်ႉၼႆႉၵေႃႈ ႁဝ်းၵေႃႈတေၵႂႃႇႁင်းၵူၺ်းၼႆဝႃႈ။ ၵမ်းၼႆႉ ဢၼ်ႁဝ်းမႃးၽိုၵ်းယူႇၽွင်းယၢမ်းလဵဝ်ၼႆႉၼႆႉၵေႃႈ ၽိုၵ်းတႃႇတေယူႇႁင်းၵူၺ်းဝႃႈ၊ ယႃႇပေပိုင်ႈဢိင်ပိူၼ်ႈပူၼ်ႉတီႈဝႃႈ။ မၼ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈဝႃႈ။ ၵမ်းလိုၼ်းသုတ်းမႃးၵေႃႈ သမ်ႉတေလႆႈပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ပေႃးႁဝ်းၵုမ်ႇၵႃႈၸႂ်ယႂ်ႇပိူၼ်ႈတီႈယူႇတိၵ်းတိၵ်းၼႆၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ် ပဵၼ်ဢၼ်ႁဝ်းမုင်ႈမွင်းဝႆႉတိၵ်းတိၵ်းၵူၺ်း။ ပေႃးႁဝ်းပိုင်ႈဢိင်လႆႈယဝ်ႉၼႆၵေႃႈ မၼ်းၶႂ်ႈမႃးၸိူင်ႉႁိုဝ် ၶႂ်ႈပဵၼ်ၸိူင်ႉႁိုဝ် ၶႂ်ႈယူႇၸိူင်ႉႁိုဝ် ထိုင်တီႈၵမ်းလိုၼ်းသုတ်းမႃးၼႆ ၶႂ်ႈတၢႆၸိူင်ႉႁိုဝ်ၼႆၵေႃႈ ဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ၵွပ်ႈပိူဝ်ႈဝႃႈ ႁဝ်းမီးယတၼႃႇဝႆႉၼႂ်းတူဝ်ၼႂ်းၸႂ်။ ဢမ်ႇမီးၽႂ်မႃးယႃႉမႃးၵဝ်းမႃးၸူၼ်ႁဝ်း။ ဢၼ်ႁဝ်းမီးယတၼႃႇ ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ဢၼ်တၢင်းၼွၵ်ႈၼၼ်ႉ ဝၢႆးသေႁဝ်းတၢႆၵႂႃႇၵေႃႈ ပိူၼ်ႈၶိုၼ်းဢဝ်ၸႂ်ႉမူတ်းမူတ်းၵူၺ်းၼင်ႇၵဝ်ႇ။ ဢၼ်ႁဝ်းမီးႁိူၼ်းဝႆႉၼၼ်ႉၼႆၵေႃႈ ပိူၼ်ႈဢမ်ႇၸႂ်ႈတေပၼ်ၵႂႃႇၸွမ်းႁဝ်း။ ဢၼ်ႁဝ်းမီးၼႃႈတီႈလၵ်းထၢၼ်ဝႆႉ ၼမ်ဝႃႈၼမ်ၼႆၵေႃႈ ပိူၼ်ႈၵေႃႈဢမ်ႇပၼ်ၵႂႃႇၸွမ်းႁဝ်းၼင်ႇၵဝ်ႇ။ ဢၼ်ႁဝ်းမီးလုၵ်ႈမီးလၢင်းဝႆႉၼမ်ၼႆၵေႃႈ ပိူၼ်ႈၵေႃႈဢမ်ႇမိူဝ်းၸွမ်းႁဝ်းၼင်ႇၵဝ်ႇ။ မီးႁဝ်းဝႆႉဢၼ်တေၵႂႃႇ လိူဝ်သေလွင်ႈလီလႄႈလွင်ႈႁၢႆႉၼၼ်ႉ ဢၼ်တေမိူဝ်းၸွမ်းႁဝ်း။ ၸွင်ႇဝႃႈ ပေႃးႁဝ်းမီးယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ယူႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်းယဝ်ႉၼႆၵေႃႈ ႁဝ်းတူၵ်းၼမ်ႉၵေႃႈဢမ်ႇလႆ တူၵ်းၾႆးၵေႃႈဢမ်ႇမႆႈ ၵႂႃႇတၢင်းႁွတ်ႈယူႇၽဝပုင်ႇလႂ်ၼႆၵေႃႈ ပဵၼ်တီႈဢၼ်သၢမ်းသႃႇ။ လိူဝ်သေၼၼ်ႉၼႆ သမ်ႉၵႃးၼႆ သမ်ႉလႆႈယႃႈယႃဢမ်ႇတၢႆထႅင်ႈ ယႃႈယႃဢမတၼၼ်ႉၼႃႇ။ တႃႇတေလႆႈယႃႈယႃဢမ်ႇတၢႆၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃးၶုတ်းႁႃဢဝ်ၼင်ႇၵဝ်ႇ။ ယူႇယူႇလႄႈ မၼ်းတေပၵ်းၶိတ်းတူၵ်းမႃးတႄႉ ဢမ်ႇပဵၼ်လႆႈဢႃႈ။ ႁဝ်းၵေႃႈတေလႆႈမႃးႁႃၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈႁူဝ်လူင်ငဝ်ႈပိုင်းမၼ်းၵေႃႈ မၼ်းတေလႆႈၶၢမ်ႇယၢပ်ႇ ၶၢမ်ႇတုၵ်ႉၶဢိတ်းၼိုင်ႈ ၶၢမ်ႇၸဵပ်း ၶၢမ်ႇလွင်ႈတၢင်းၶၢၼ်ၸႂ်ဢိတ်းၼိုင်ႈ။ ပေႃးမၼ်းၽၢၼ်ႇလွင်ႈတၢင်းယၢပ်ႇတၢင်းၶၢၼ်ၸႂ်ၵႂႃႇယဝ်ႉၼႆၵေႃႈ မၼ်းတေလႆႈထူပ်းလႆႈၺႃးၼင်ႇၵဝ်ႇ။ ၸွင်ႇဝႃႈ ပေႃးပိူၼ်ႈဝႃႈသိူဝ်ၼႆၼႆႉ ယႃႇပေၵူဝ်ဝႃႈ။ သိူဝ်ၼႆႉ ၵူဝ်တီႈလႂ်မၼ်း ၵွပ်ႈပိူဝ်ႈမၼ်းပဵၼ်ၸိုဝ်ႈသိူဝ်လႄႈ ႁဝ်းၵူဝ်ႁႃႉ။ ၼၼ်ႉၵေႃႈ ၵူဝ်လၢႆးမၼ်းႁႃႉ။ ၵူဝ်ဝႃႈ ဢၼ်မၼ်းမီးသီႇတိၼ်ၼႆႉ ၵူဝ်ႁႃႉ။ ယႃႇပေၵိုင်ႉၵၢင်ႉၵူဝ်တိူဝ်ႉဝႃႈ ပေႃးပိူၼ်ႈဝႃႈသိူဝ်ၼၼ်ႉ။ ဢၼ်လီၵူဝ်သိူဝ်ၼၼ်ႉ ၵွပ်ႈပိူဝ်ႈၵူဝ်ၶဵဝ်ႈမၼ်းဝႃႈ ၵူဝ်လဵပ်ႉမၼ်းဝႃႈ။ ၵွပ်ႈပိူဝ်ႈၶဵဝ်ႈမၼ်းၼႆႉ မၼ်းမေႃၶူပ်းႁဝ်းၼၼ်ႉၼႃႇ။ မၼ်းၸၢင်ႈဢဝ်ႁဝ်းတၢႆၼၼ်ႉၼႃႇ။ ယႃႇပေၵႂႃႇၵူဝ်လၢႆးမၼ်းဝႃႈ သိူဝ်ၼၼ်ႉ၊ ယႃႇပေၵိုင်ႉၵၢင်ႉၵူဝ်တိူဝ်ႉဝႃႈ။ ပေႃးမၼ်းမီးသိူဝ်မီးၶဵဝ်ႈၵေႃႈ မၼ်းၸၢင်ႈၵိၼ်ႁဝ်းၼင်ႇၵဝ်ႇ၊ ၸၢင်ႈၶူပ်းႁၢင်ႈႁဝ်းဢႃႈ။ ပေႃးသိူဝ်မီးၶဵဝ်ႈၵေႃႈ သိူဝ်မီးလဵပ်ႈမီးၶဵဝ်ႈၵေႃႈ မၼ်းၸၢင်ႈယၢႆး ၸၢင်ႈၶူပ်းႁဝ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁႃယႃႈယႃဢမ်ႇတၢႆၼႆႉ ယႃႈယႃဢမတၼႆႉ ဝႃႈၼႂ်းသႃႇသၼႃႇၼႆႉၵေႃႈ ပိူၼ်ႈဢႅဝ်ႇၵၼ်ႁႃၵၼ်ယူႇ။ ယႃႈယႃဢမ်ႇတၢႆၼႆႉ ဢမ်ႇဝႃႈပိင်ႇၺႃႇတိပၢၼ်ႇ ဢၼ်ပိူၼ်ႈႁဵတ်းယူႇ ဢၼ်ပိင်ႇၺႃႇပိူၼ်ႈၶိုတ်းၵၢပ်ႈၶိုတ်းပၢၼ် ၽွင်းယၢမ်းလဵဝ်ၼႆႉၼႆၵေႃႈ ပိူၼ်ႈၵေႃႈႁႃၵၼ်ယူႇ တင်းဝၼ်းဝၼ်းၼၼ်ႉလႄႈ ႁႃယႃႈဢမ်ႇတၢႆၼၼ်ႉ။ ပိူၼ်ႈၵေႃႈႁႃၸိူဝ်းၵေႃႈတၢႆယူႇတိၵ်းတိၵ်းဢႃႈ။ မီးသႃႇသၼႃႇပုတ်ႉထ ၵမ်ႇၽႃႇပဵၼ်ၸဝ်ႈႁဝ်းၼႆႉ ဢၼ်တီႈႁႃလႆႈလႆႈမႃးၼႆႉ ယႃႈယႃဢမ်ႇတၢႆၼႆႉ ပဵၼ်သင်လႃႇ၊ ပဵၼ်ယႃႈယႃဢၼတ်ႉတဝႃႈ။ ဢၼ်ႁဵတ်းႁႂ်ႈႁဝ်းတၢႆၼႆႉ ပဵၼ်သင်လႃႇ၊ ပဵၼ်ဢတ်ႉတဝႃႈ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆၼႆႉ ပဵၼ်ဢတ်ႉတ လေႃးၽ မႃႇၼဝႃႈ၊ ပဵၼ်တူဝ်သမုတယသဵတ်ႈၸႃႇဝႃႈ၊ ပဵၼ်ဢတ်ႉတၼႆႉဝႃႈ။ ၵမ်းၼႆႉ တႃႇတေလႆႈယႃႈယႃဢမတၼၼ်ႉ သမ်ႉတေလႆႈဢဝ်လႆႈႁႃလႃႇ၊ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႃႈ၊ ဢဝ်မၵ်ႉၵသဵတ်ႈၸႃႇႁႃဝႃႈ။ မၵ်ႉၵသဵတ်ႈၸႃႇၼႆႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ၊ ပဵၼ်သဵၼ်ႈတၢင်းသၢႆၵၢင်ဝႃႈ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင်လႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႃႈ။ သမ်ႇမႃႇတိတ်ႉထိၼႆႉႁၼ် ဢတ်ႉတ လေႃးၽ မႃႇၼ။ ဢတ်ႉတ ယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ လေႃးၽ ၶႂ်ႈၶႂ်ႈမီးၶႂ်ႈပဵၼ် မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉ။ မႃႇၼ ၽႅၼ်သုင် ပေႃးၶႂ်ႈယုမ်ႇပိူၼ်ႈ ပႆႇၶႂ်ႈယုမ်ႇၽြႃး တြႃး သင်ႇၶႃႇ ယုမ်ႇမိူင်းၽီမိူင်းသၢင် ယုမ်ႇဝႃႈမိူင်းၼႃးလၢႆး မိူင်းၼိပ်ႉပၢၼ်ႇ ဢၼ်ဝႃႈၼႆႉ မၼ်းမီးၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်တူဝ်ၼႆႉဝႃႈ။ ပေႃးဢဝ်ၼႆႉဢွၵ်ႇလႆႈၼႆၵေႃႈ ႁဝ်းတေလႆႈယႃႈယႃဢမ်ႇတၢႆဝႃႈ။ ၵပ်းၵၢႆႇလူၺ်ႈလွင်ႈ ယုၵ်ႉဝိၺ်ႇၺၢၼ်ႇ လႄႈ ဝေႇတၼႃႇၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇဝႆႉဝႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉ ပဵၼ်ဢတ်ႉတ လေႃးၽ လႄႈ မႃႇၼဝႃႈ။ ဢၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ သွၵ်ႈႁႃယႃဢမတ။ ပေႃးၼင်ႈၵႂႃႇယဝ်ႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမူၺ်ႈ မၼ်းၵႅၼ်ႇမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းၸႂ်ႈတူဝ်ႁဝ်း။ ပေႃးဝႃႈမၼ်းၸႂ်ႈတူဝ်ႁဝ်းၼႆ ပိူၼ်ႈသမ်ႉႁွင်ႉဝႃႈသင်လႃႇ။ ပေႃးမၼ်းမီးၶေႃႈတႅၵ်ႈၼိူင်းၼႆၵေႃႈ ႁႂ်ႈမၼ်းၶႅမ်ႉၼင်ႇၵဝ်ႇ။ ပိူၼ်ႈႁွင်ႉဝႃႈပဵၼ်ယုၵ်ႉဝႃႈ ပဵၼ်ရုပ်ႈဝႃႈ။ သၽႃႇဝယုၵ်ႉၼၼ်ႉ သမ်ႉပဵၼ်ႁိုဝ်ၼႆ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဝႃႈ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်းဝႃႈ၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဝႃႈ၊ မၼ်းဢမ်ႇၸႂ်ႈတူဝ်ႁဝ်းဝႃႈ၊ မၼ်းပဵၼ်သၽႃႇဝယုၵ်ႉဢၼ်ၼိုင်ႈဝႃႈ၊ သၽႃႇဝယုၵ်ႉထၢတ်ႈၼၼ်ႉဝႃႈ။ ပေႃးဝႃႈမၼ်းၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ၊ ပေႃးမၼ်းဢမ်ႇၸႂ်ႈၸႂ်ၶွင်ႁဝ်းၼႆ သမ်ႉႁွင်ႉဝႃႈပဵၼ်သင်လႃႇ၊ ပဵၼ်ဝိၺ်ႇၺၢၼ်ႇဝႃႈ၊ ပဵၼ်ဝိၺ်ႇၺၢၼ်ႇၼထၢတ်ႈဝႃႈ။ ဝိၺ်ႇၺၢၼ်ႇၼထၢတ်ႈၼၼ်ႉ သမ်ႉပဵၼ်ႁိုဝ်လႃႇ၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ၊ ဢၼ်ၼႆႉပဵၼ်ထၢတ်ႈလူမ်းဝႃႈ။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁႂ်ႈႁဝ်းႁူႉဝႃႈ ဢေႃႈ ၼႆႉပဵၼ်ထၢတ်ႈလူမ်း ဝႃႈလႆႈ ဢၼတ်ႉတ။ မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်သင်၊ ပဵၼ်တေႇၸေႃးထၢတ်ႈဝႃႈ၊ ပဵၼ်ထၢတ်ႈၾႆးဝႃႈ၊ ဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈဝႃႈ၊ ဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈဝႃႈ၊ ပဵၼ်ထၢတ်ႈၼမ်ႉဝႃႈ၊ ဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢဝ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈလိတ်ႈၵႂႃႇဝႃႈ၊ ဢၼ်ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈဝႃႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၼႆႉ ၵဝ်ၼႆႉမၼ်းဢမ်ႇမီးၼႆဝႃႈ။ ပေႃးဢမ်ႇမီး ႁႂ်ႈပဵၼ်သင်လႃႇ၊ ပဵၼ်ဝေႇတၼႃႇဝႃႈ၊ ပဵၼ်ဝေႇတၼႃႇထၢတ်ႈဝႃႈ။ ဝေႇတၼႃႇထၢတ်ႈၼၼ်ႉ ပဵၼ်သင်၊ ပဵၼ်တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈဢမ်ႇလီ။ ပေႃးမႃးၼင်ႈတြႃးၼႆႉ မၢင်ပွၵ်ႈၵေႃႈၼင်ႈလႆႈယူႇ ဢမ်ႇတၼ်းႁူႉဢႃႈ၊ ၵမ်း 2 ၸူဝ်ႈမူင်းၵေႃႈယဝ်ႉဢႃႈ။ ဢၼ်ၼႆႉႁွင်ႉဝႃႈ သုၶဝေႇတၼႃႇ။ မၢင်ပွၵ်ႈ ပေႃးမႃးၼင်ႈ 5 မိၼိတ်ႉၵေႃႈ ပေႃးၸဵပ်းဢဝ်ဢႃႈ၊ ဢၼ်ၼႆႉပဵၼ်တုၵ်ႉၶဝေႇတၼႃႇဝႃႈ။ မၢင်ပွၵ်ႈမႃးၼင်ႈၼႆႉ တေဝႃႈၸဵပ်းၵေႃႈဢမ်ႇၸႂ်ႈ၊ တေဝႃႈဢမ်ႇၸဵပ်းၵေႃႈသမ်ႉဢမ်ႇၸႂ်ႈ။ ဢသင်ႇၶိင်ႇၶႃႈၶၢဝ်းယၢမ်းၼႆႉ ပေႉႁိုင်ဝႃႈႁိုင်၊ ၶၢၼ်ႉၵေႃႈၶႂ်ႈၶၢၼ်ႉမႃး၊ တုၵ်ႉၶၵေႃႈဢမ်ႇပဵၼ်လူး သုၶၵေႃႈဢမ်ႇပဵၼ်လူး။ မိူဝ်ႈသုၶတႄႉၵေႃႈ ဢပျေႃႇ ၵတ်းၵတ်းယဵၼ်ယဵၼ်၊ မိူဝ်ႈတုၵ်ႉၶတႄႉၵေႃႈ ဢလူဝ်ႇ ၵေႃႈဢမ်ႇၸၢင်ႈ လိုဝ်ႈၸၢင်ႈသဝ်းလႆႈ ပေႃးမၼ်းၼင်ႈၵႂၢမ်းၵေႃႈ ပေႃးၸဵပ်းဢႃႈ။ ဢၼ်ၼႆႉပဵၼ်ႁွင်ႉဝႃႈ တုၵ်ႉၶၼႃႇ တုၵ်ႉၶဝေႇတၼႃႇ။ ၵေႃႈၼႆ ပေႃးမၼ်းၼင်ႈဢႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ် ႁိုင်ၵေႃႈဢၢပ်ႈႁိုင်ၼႃႇ ၶၢၼ်ႉၵေႃႈၶႂ်ႈၶၢၼ်ႉမႃး ဝူၼ်ႉသင်ၵေႃႈဢမ်ႇပွင်ႇ ၼၼ်ႉပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ဢၼ်ၼၼ်ႉၵေႃႈ ၵဝ်ဢၼ်ဝႃႈၼႆႉ မၼ်းဢမ်ႇမီးဝႃႈ မၼ်းပဵၼ်ဝေႇတၼႃႇထၢတ်ႈဝႃႈ။ ဢၼ်ၼႆႉၵေႃႈ ၵပ်းၵၢႆႇၼႂ်းလွင်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်း သမ်ႉပဵၼ်သင်ပဵၼ်ရုပ်ႈ၊ မၼ်းဢမ်ႇၸႂ်ႈၸႂ်ႁဝ်း သမ်ႉပဵၼ်သင်ပဵၼ်ဝိၺ်ႇၺၢၼ်ႇ၊ မၼ်းဢမ်ႇၸႂ်ႈၸဵပ်းႁဝ်း ပဵၼ်သင်ပဵၼ်ဝေႇတၼႃႇ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ သင်ဝႃႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၸိူင်ႉႁိုဝ်ၵေႃႈယဝ်ႉဝႃႈ ႁၼ်ယူႇ ႁူႉယူႇ ယဝ်ႉၵေႃႈယွမ်းႁပ်ႉဝႃႈ မၼ်းၶႂ်ႈမႃးၸိူင်ႉႁိုဝ်ၵေႃႈယဝ်ႉဝႃႈ ႁႂ်ႈႁဝ်းယွမ်းႁပ်ႉ သမ်ႇမႃႇတိတ်ႉထိ ႁၼ် သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပဵၼ်ဢၼတ်ႉတ၊ ႁၼ်ယူႇ ႁူႉယူႇ ယဝ်ႉၵေႃႈယွမ်းႁပ်ႉဝၢင်းပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ သင်ဝႃႈမၼ်းၵႂႃႇတီႈတူဝ်ၵေႃႈ ဢမ်ႇမီးတူဝ်၊ ၵႂႃႇတီႈၸႂ်ၵေႃႈ ဢမ်ႇမီးၸႂ်၊ ၵႂႃႇတီႈၸဵပ်းၵေႃႈ ဢမ်ႇမီးၸဵပ်း၊ ၵႂႃႇတီႈၵဝ်ၵေႃႈ ဢမ်ႇမီးၵဝ်။ ဢၼ်ႁူဝ်ၼႆႉ မၼ်းပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၼႆႉ မၼ်းပဵၼ်ဢၵျူဝ်းတုၵ်ႉၶ၊ ဢၼ်ဢႅဝ်ၼႆႉ မၼ်းပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ၊ ၵူၼ်ႈၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉၼႃႇ ပဵၼ်ဢၵျူဝ်းတုၵ်ႉၶ။ ၶႃၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉၼႃႇ ပဵၼ်ဢၵျူဝ်းတုၵ်ႉၶ၊ ၸႂ်ၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉၼႃႇ ပဵၼ်ဢၵျူဝ်းတုၵ်ႉၶ၊ ၵဝ်ၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉၼႃႇ ပဵၼ်ဢၵျူဝ်းတုၵ်ႉၶ။ ပေႃးဢဝ်ၵဝ်ဢွၵ်ႇယဝ်ႉၼႆၵေႃႈ ၸဵပ်းၵေႃႈဢမ်ႇမီးဢႃႈ၊ ပေႃးဢဝ်ၸဵပ်းဢွၵ်ႇလႆႈၵေႃႈ ၵဝ်ၵေႃႈဢမ်ႇမီးဢႃႈ။ တႃႇတေဢဝ်ၵဝ် ဢဝ်ၸဵပ်းဢွၵ်ႇၼၼ်ႉ ပဵၼ်သင်ဢႃႈ၊ ပဵၼ်ဢၼတ်ႉတ။ သတိဝႃႈ မၼ်းဢမ်ႇၸႂ်ႈၶွင်ႁဝ်းလူး၊ ပေႃးႁဝ်းပွင်ႇၸႅင်ႈလႅင်းၸႂ်တႄႉတႄႉ ၶႃၶိုၼ်ႈ ၶႃဢမ်ႇမီးယဝ်ႉၼႃႇ။ ပေႃးၶႃၶိုၼ်ႈၼႆ ႁႂ်ႈပွႆႇမၼ်းၶိုၼ်ႈတိၵ်းတိၵ်းၵေႃႈ တၢင်းႁၼ်ၼႆႉ ႁၼ်ၽိတ်းယဝ်ႉၽိတ်းထႅင်ႈ ႁၼ်ၽိတ်းယဝ်ႉၽိတ်းထႅင်ႈ ၼမ်ယဝ်ႉၼမ်ထႅင်ႈၼႃႇ။ ၶႃၶိုၼ်ႈ ၶႃၸဵပ်း ၶႃၶိုၼ်ႈ ၶႃၸဵပ်း။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဢမ်ႇမီးၶႃၼႆႉ မၼ်းဢမ်ႇၶႂ်ႈလၢတ်ႈၼႃႇ ၵမ်းၼႆႉ။ ပေႃးၼၼ်ၵေႃႈ ၶိုၼ်းၼႆႉ ၶၢႆႉၼႆႉ ယၢႆႈၼႆႉ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ ပေႃးယူႇလီယဝ်ႉ ႁႅင်းပေႃးမီးယဝ်ႉ ဢၼ်ၼၼ်ႉဢၼ်ၼၼ်ႉ မၼ်းမႃးလၢႆသႅၼ်လၢႆပိူင်ဢႃႈ တၢင်းဝူၼ်ႉၽိတ်းၼႆႉ တၢင်းဝူၼ်ႉသင်ႇၶႃႇရၼႆႉ။ ပေႃးႁဝ်းပွႆႇမၼ်းႁၼ်ၼႆ ဝူၼ်ႉၵႂႃႇတိၵ်းတိၵ်းၵေႃႈ မၼ်းလီၵႂႃႇလွင်ႈတၢင်းႁၼ်ၽိတ်းဝူၼ်ႉၽိတ်းတိၵ်းတိၵ်းၼၼ်ႉၼႃႇ။ ၸွင်ႇဝႃႈ မၼ်းႁၼ်ၽိတ်းမႃးၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ၶဝ်ႈၵႂႃႇသႂ်ႇ။ ပေႃးဝႃႈမၼ်းဝူၼ်ႉၽိတ်းမႃးၼႆၵေႃႈ ဢဝ်လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ ၶဝ်ႈၵႂႃႇသႂ်ႇ။ ယႃႇပေမၼ်းယူႇလွၵ်းလွၵ်းလၢႆလၢႆ ႁႃၵၢၼ်ႁႂ်ႈမၼ်းႁဵတ်းယူႇတိၵ်းတိၵ်း။ ဢၼ်ႁၼ်လႄႈဢၼ်ဝူၼ်ႉ ဢၼ်ဝူၼ်ႉလႄႈဢၼ်ႁၼ်ၼၼ်ႉ ႁႂ်ႈၽဵင်ႇၵၼ်တိၵ်းတိၵ်း။ ယႃႇပေမၼ်းယူႇလွၵ်းယူႇလၢႆ။ ပေႃးဝႃႈမီးႁူဝ်ၵေႃႈဢမ်ႇမီး၊ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ ၶႃၵဝ်ၶိုၼ်ႈ ၶႃၵဝ်ဢမ်ႇမီး၊ ဢႅဝ်ၵဝ်ၸဵပ်း ဢႅဝ်ၵဝ်ဢမ်ႇမီး၊ ၵူၼ်ႈၵဝ်ၸဵပ်း ၵူၼ်ႈၵဝ်ဢမ်ႇမီး၊ ၸႂ်ၵဝ်တေၶၢတ်ႇၼႃႇ ၸႂ်ဢမ်ႇမီး၊ ၵဝ်ၼႆႉၸဵပ်းၼႃႇ ၵဝ်ၼႆႉၵေႃႈဢမ်ႇမီး၊ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆ တေႃႇတိုၵ်း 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 တေႃႇတိုၵ်းသႂ်ႇမၼ်းတိၵ်းတိၵ်းၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ တၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ မၼ်းတေၽုတ်းပေႃႇၶိုၼ်ႈပဵၼ်မႃး။ တၢင်းဝူၼ်ႉတႅပ်းတတ်းမၢၼ်ႇမႅၼ်ႈၼႆႉ သင်ဝႃႈမၼ်းၶႂ်ႈယွၵ်ႇ ၶႂ်ႈယႃႉ ၶႂ်ႈၵဝ်းႁဝ်း ၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈလၢႆႈ ၶႂ်ႈပိုတ်ႇတႃမိုၼ်းတႃ ၶႂ်ႈမွင်းၶိင်ႇမွင်းၶၢဝ်းမွင်းယၢမ်းၼႆၵေႃႈ ဢဝ်လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ တၢႆမီးသွင်တၢႆ။ ပေႃးၵူၼ်းတၢႆ ပဵၼ်ၶုၼ်ၽီၼၢင်းၽီ ပဵၼ်တေႇဝတႃႇ၊ ပေႃးဢတ်ႉတတၢႆ ပဵၼ်ဢရိယႃႇ။ ၽႂ်ၶႂ်ႈတၢႆၵေႃႈ တိူင်းမၼ်းၼႃႇ။ လပ်ႉလွင်းဢႃႈ မၼ်းဢမ်ႇတၢႆဢႃႈ ၵူၼ်းၼႆႉ။ ဢတ်ႉတၼႆႉ တေတၢႆဢႃႈ။ ၵူၼ်းတၢႆၼႆႉ ဢမ်ႇမီး၊ ၼင်ႈတြႃးလႄႈတၢႆၼႆႉ ဢမ်ႇၸႂ်ႈဝႃႈ ၼင်ႈႁိုင်ၼႆႉ။ မိူၼ်မိူဝ်ႈၵူႈပွၵ်ႈပွၵ်ႈၼႆႉၵေႃႈ ပိူၼ်ႈၵႂႃႇၸၢင်ႈတိုဝ်းၵမ်တြႃးၵၼ် ၼႂ်းၶၢဝ်းတၢင်း 7 ဝၼ်း ဢမ်ႇၵိၼ်ၶဝ်ႈၵိၼ်ၼမ်ႉၼႆလႄႈ ၼၼ်ႉၵေႃႈ ၸၢင်ႈတၢႆဝႃႈ ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉၵေႃႈ။ ဢၼ်ၼႆႉတႄႉ ႁဝ်းဢမ်ႇတၢၼ်ႇၼၼ်ႉၼင်ႇၵဝ်ႇလူး။ ႁဝ်းၼင်ႈ 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်းၼႃႇ မၼ်းထိုင်တၢႆဢႃႈ။ ၵဝ်သမ်ႉမႆႈၸႂ်ဝႃႈ ပေႃးၵဝ်တၢႆမႃးတႄႉ ၽႂ်တေဢမ်ႇတူၺ်းၵဝ်ယဝ်ႉ၊ ၽႂ်တေဢမ်ႇႁဵတ်းသင်ပၼ်ၵဝ်ယဝ်ႉၼႆ ယႃႇပေၵူဝ်ဝႃႈ။ ယႃႇပေၵူဝ်တၢႆဝႃႈ။ တီႈယူႇတီႈသဝ်းမၼ်းၵေႃႈ မီးၼမ်ယူႇ၊ သင်ႇၶႃႇရႁၢၼ်းၵေႃႈမီးယူႇ၊ ယႃႇပေၵူဝ်ဝႃႈ တေဢမ်ႇလႆႈဝုၼ်သဝ်း။ ဢၼ်ၼႆႉၵေႃႈ သမ်ႉၶိုၼ်းဢဝ်ပဵၼ်ႁႅင်းၸႂ်ႁဝ်းၼင်ႇၵဝ်ႇ။ ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းသူႈတြႃးတႄႉတႄႉၼႆ မၢင်ပွၵ်ႈ ႁိူဝ်ႇၸီႈတၢႆ ပေႃးဢွၵ်ႇဢႃႈ၊ ၼမ်ႉႁိူဝ်ႇၼမ်ႉၶႆးၼႆႉ ပေႃးဢွၵ်ႇမူတ်းဢႃႈ၊ ဢၢပ်ႈမိူၼ်ၼင်ႇၵေႃႉတေတၢႆတႄႉ။ ယႃႇပေၵူဝ်ဢႃႈ။ သင်ဝႃႈၵဝ်တၢႆတႄႉၼႆၵေႃႈ ၵူၼ်းလုမ်းလႃးၵဝ်တႄႉၵေႃႈမီးယူႇ၊ သင်ႇၶႃႇၵေႃႈ ပိူၼ်ႈမီးၼမ်ယူႇ။ တီႈၽဝ်တီႈယူႇၵေႃႈ မီးၼမ်ယူႇ ဝႆႉသႂ်ႇၼႆႉ ၵေႃႈတိုၼ်းႁဵတ်းပၼ်တႄႉယူႇၼႃႇ။ သင်ဝႃႈပဵၼ်တႄႉၵေႃႈ တီႈတႄႉမၼ်းပဵၼ် ဢၼ်ၼႆႉ မွၵ်ႇၼႄၵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ ယႃႇပေၵူဝ်ၼၼ်ႉၼႃႇ။ ဢၼ်လမ်ႇလွင်ႈမၼ်းတႄႉ ႁဝ်းလူဝ်ႇၶတ်းၸႂ် ႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇႁႃႈပိူင်။ ဢၼ်ႁဝ်းၸုၼ်ႉၼႆႉ မၼ်းတေဢမ်ႇႁၢႆလၢႆၵႂႃႇတၢင်းလႂ်။ မၼ်းတေၵဵပ်းသိမ်းႁွမ်ဝႆႉပၼ်ႁဝ်း၊ တေပဵၼ်ၼမ်ႉတွၼ်းၽွၼ်းလီၵႂႃႇတၢင်းၼႃႈ၊ တေပဵၼ်ၸိူဝ်ႉပဵၼ်ၽၼ်း တြႃးႁဝ်းၵႂႃႇတၢင်းၼႃႈ။ ၼင်ႇႁိုဝ်လႄႈ ႁဝ်းပေႃးတေပိၵ်ႉ ဢပႄႇသီႇၽုမ်ႇၼႆႉ လွင်ႈတၢင်းတုၵ်ႉၵတိၽုမ်ႇၼႆႉ တေဢမ်ႇလႆႈၵႂႃႇၵိူတ်ႇ ၵႂႃႇပဵၼ်ထႅင်ႈၼၼ်ႉ။ ဢၼ်ၼၼ်ႉ မၼ်းပဵၼ်လွင်ႈတၢင်းတီႈႁဝ်းႁႃး တေလႆႈၶတ်းၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်ၼၼ်ႉလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႆးပူၼ်ႉတီႈ၊ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ထိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈၼႆ။